ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၵေႃႈ တူၺ်းတီႈလူမ်း တူၺ်းၸႂ်ၶဝ်ႈဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆႉ ဢမ်ႇၸႂ်ႈဝႃႈႁဝ်းတူၺ်း လွၵ်ႇလွၵ်ႇလၢႆလၢႆ ဢမ်ႇၸႂ်ႈ။ ႁၼ်သၽႃႇဝပိူင်တႄႉတႄႉမၼ်းပဵၼ်ယူႇ။ သၽႃႇဝပိူင်တႄႉတႄႉမၼ်းပဵၼ်ယူႇၼၼ်ႉပဵၼ်ႁိုဝ်။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းႁူႉပိူင်ၽွင်းငမ်းလႆႈၼၼ်ႉ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ ပူၼ်ႉပီလူၺ်ႈ ပူၼ်ႉလိူၼ် ပူၼ်ႉဝူင်ႈ ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၵေႃႈၼမ်မႃး ၼမ်မႃးၵေႃႈၵႄႇမႃး ထဝ်ႈမႃးၵူႈဝၼ်း တၢင်းၸဵပ်းတၢင်းမႆႈၵေႃႈပဵၼ်မႃးၵူႈဝၼ်း။ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈၼမ်လႄႈၼုမ်ႇ ဢမ်ႇၸႂ်ႈ၊ ဢႃႇယုဢသၢၵ်ႈၼမ်လႄႈယူႇလီမႃး ဢမ်ႇၸႂ်ႈ။ ပၢႆးယူႇလီၵေႃႈၼမ်မႃးၸွမ်း ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇပူၼ်ႉတၢင်းတၢႆ။ ပဵၼ်ၸိူင်ႉၼႆတိၵ်းတိၵ်းဢႃႈ။ ၵွပ်ႈပိူဝ်ႈဢၵျွင်းၵိူတ်ႇ ၵွပ်ႈပိူဝ်ႈႁဵတ်ႇၼႆႉမၼ်းၵိူတ်ႇမႃးၼႆႉ ဢၵျူဝ်းၼႆႉမၼ်းတေထဝ်ႈဢႃႈ။ ၵွပ်ႈပိူဝ်ႈဝႃႈ ဢၵျွင်းထဝ်ႈၼၼ်ႉ ဢၵျူဝ်းၼႆႉတေပဵၼ်တေၸဵပ်းဢႃႈ။ ၵွပ်ႈပိူဝ်ႈဢၵျွင်းၸဵပ်းမႆႈၶႆႈၼၢဝ်လႄႈ ဢၵျူဝ်းၼၼ်ႉႁူႉဝႃႈတေတၢႆ။ ၵွပ်ႈပိူဝ်ႈဢၵျွင်းတၢႆၼႆႉၵေႃႈ ဢၵျူဝ်းၼၼ်ႉသမ်ႉၶိုၼ်းတေၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ တေဢမ်ႇမီးမိူဝ်ႈပူၼ်ႉ ႁဵတ်းၵေႃႈ ပေႃးယင်းတိုၵ်ႉတေၵိူတ်ႇတၢႆယူႇတိၵ်းတိၵ်းၼႆၼႆႉ တၢင်းတုၵ်ႉၶဢၼ်ဝႃႈၼၼ်ႉ တိုၼ်းတေဢမ်ႇပူၼ်ႉလႆႈဢႃႈ။ ဢၼ်ႁဝ်းၶဝ်ႈၸႂ်ပွင်ႇၸႅင်ႈလႅင်းသႂ်ၸိူင်ႉၼၼ်ၼၼ်ႉ ႁွင်ႉဝႃႈ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၽႆးၸႃႇတိ ၽႆးၸရႃႇ ၽႆးပျႃႇထိ ၽႆးမရၼ ၵူဝ်ၼႃႇ ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ တင်းယဝ်ႉၼႆႉ ဢိတ်းၵေႃႈၼမ် ၼမ်ၵေႃႈၵႄႇ ၵေႃႈၼႃႇ ၸိုဝ်ႈၵေႃႈထၢင်ႇ ၸိုဝ်ႈၵေႃႈထၢင်ႇ တေမီးယူႇယဝ်ႉ ၼႂ်းတူဝ်ၼႂ်းၸႂ်ႁဝ်း။ သင်ဝႃႈဢမ်ႇမီးၼႆၵေႃႈ ႁဵတ်းႁႂ်ႈမၼ်းမီးဢႃႈ။ ပေႃးဢမ်ႇၼၼ်ၼႆ မိူၼ်ၼင်ႇႁဝ်းၼႆႉ ဝူၼ်ႉၵႂႃႇဝူၼ်ႉမႃးၼႆႉ မိူၼ်ၼင်ႇတေယူႇၼႂ်းလူၵ်ႈၵမ်ႇၽႃႇၼႆႉ ၵိုၵ်းၵႂႃႇသဵင်ႈသဵင်ႈဢႃႈ။ မိူၼ်ၼင်ႇဢၢပ်ႈတေယူႇပဵၼ်လၢၼ်ႉလၢၼ်ႉ ဢၢပ်ႈတေယူႇပဵၼ်သိပ်းသိပ်းလၢၼ်ႉ ပၢၵ်ႇပၢၵ်ႇလၢၼ်ႉ ႁဵင်ႁဵင်လၢၼ်ႉဢႃႈ။ ဢၢပ်ႈတေမိူၼ်ၼႆႉ တၢႆပွၵ်ႈဢႃႈ မၢင်ပွၵ်ႈၼႆႉ တီႈတႄႉ ဢႃႇယုဢသၢၵ်ႈႁဝ်းၵေႃႈ ဢမ်ႇယၢဝ်းၵႃႈႁိုဝ်၊ ယူႇတႄႉ တေပူၼ်ႉမႃးၵႃႈႁိုဝ်ၵေႃႈ ဢမ်ႇႁူႉ။ ၸမ်မႃးလွႆးလွႆးဢႃႈ ၶိင်ႇၶႃႈၶၢဝ်းယၢမ်းႁဝ်းၼႆႉ တေပဵၼ်မိူဝ်ႈၽုၵ်ႈၼႆႉ တေပဵၼ်ဝူင်ႈၼႃႈၼႆႉ တေပဵၼ်လိူၼ်ၼႃႈၼႆႉ ပီၼႃႈၼႆႉ ၵႄႈႁဝ်းဝႃႈ 10 ပီတႄႉ ႁဝ်းဢမ်ႇဝႃႈတိူဝ်ႉ။ ပေႃးဝႃႈပူၼ်ႉလႆႈပဵၼ်ပီၵေႃႈ လႆႈဝႃႈၵၢမ်ႇလီၵႂႃႇ ဢမ်ႇပႆႇတၢႆလိူဝ်လႄႈ ပူၼ်ႉလႆႈပဵၼ်ဝၼ်းၵေႃႈ မိူၼ်ၼၼ်ၼႃႇ။ ၵတ်ႉၵႃႈလႄႈ မိူဝ်ႈၼႆႉ ႁဝ်းဢမ်ႇပႆႇတၢႆတိူဝ်ႉ။ ပေႃးႁဝ်းတၢႆၵေႃႈ ႁဝ်းၵေႃႈဢမ်ႇလႆႈႁဵတ်းသင်ယဝ်ႉဝႃႈ ၵၢၼ်တြႃးၼႆႉ။ ၵွပ်ႈဝႃႈမၼ်းပဵၼ်ဢၼ်လမ်ႇလွင်ႈၼၼ်ႉၼႃႇ ၵၢၼ်တြႃးၼႆႉ။ မၼ်းပဵၼ်ၵၢၼ်လီ မၼ်းပဵၼ်ၵၢၼ်ထိုင်ၸိၵ်းထိုင်ၸွမ်။ လႆႈဢမ်ႇလႆႈ လႆႈဢဝ်ဝႆႉၵမ်းၼိုင်ႈ၊ ထူပ်းဢမ်ႇထူပ်း လႆႈဢဝ်ဝႆႉၵမ်းၼိုင်ႈ။ ၵူၺ်းၵႃႈ ပုၼ်ႈၽွၼ်းႁဝ်းၼႆႉ ႁဝ်းလူဝ်ႇႁဵတ်းၵၢၼ်မၼ်းၵႂႃႇတိၵ်းတိၵ်း။ လႆႈဢမ်ႇလႆႈ ႁွတ်ႈဢမ်ႇႁွတ်ႈ ၸွတ်ႇဢမ်ႇၸွတ်ႇ ထိုင်ၼႆၵေႃႈ မၼ်းပဵၼ်ၶေႃႈလမ်ႇလွင်ႈသင်။ ၵူၺ်းၵႃႈ ႁဝ်းၵေႃႈ ၵဵပ်းသိမ်းႁွမ်ဝႆႉ လွင်ႈတၢင်းလီ လွင်ႈဝူၼ်ႉလီႁဝ်းလႄႈသင် လွင်ႈလၢတ်ႈလီႁဝ်းလႄႈသင် လွင်ႈႁဵတ်းလီႁဝ်းလႄႈသင် လွင်ႈတၢင်းယၢမ်ႈ ဢၼ်တီႈႁဝ်းႁဵတ်းယူႇၼၼ်ႉ ယၢမ်ႈႁဵတ်းလီလႄႈသင် လႄႈ ယၢမ်ႈႁၼ်လီ ယၢမ်ႈဝူၼ်ႉလီ ယၢမ်ႈလၢတ်ႈလီ ယၢမ်ႈႁဵတ်းၵၢၼ်လီ ယၢမ်ႈလဵင်ႉဢသၢၵ်ႈသၢႆၸႂ်တီႈလီ ယၢမ်ႈၶတ်းၸႂ်လီ လႆႈတိုၼ်ႇႁူႉလီ တင်ႈမၼ်ႈလီယူႇၸိူင်ႉၼၼ်။ ၼႆႉၵေႃႈ ၶိုဝ်းပႂ်ႉပႃးၸွမ်းတူဝ်ဝႆႉသေႇသေႇ ယႃႇပေလူင် ယႃႇပေလိုမ်း။ လွင်ႈတၢင်းဢၼ်ဢမ်ႇလီၼၼ်ႉ ဢၼ်ၼၼ်ႉၼႆႉ မၼ်းဢမ်ႇလီဝူၼ်ႉ ဢမ်ႇလီၶုၵ်းၸႂ်လႆႈ။ ၼႂ်းပေႃးထိပၵ်ႉၶိယ 37 ၼႆႉ မၼ်းမီးသမ်ႇပထၢၼ်းသီႇၼၼ်ႉၼႃႇ။ ပေႃးပွင်ႇၵႂၢမ်းတႆးႁဝ်းၼႆႉၵေႃႈ ဢၼ်ထုၵ်ႇလီႁူႉ ဢၼ်ထုၵ်ႇလီပွႆႇပႅတ်ႈၼႆႉ မီးသွင်ပိူင်။ ဢၼ်ထုၵ်ႇလီပႂ်ႉပႃးၸွမ်းတူဝ်ၼႆႉ ထုၵ်ႇလီႁဵတ်းၼႆႉ မီးယူႇသွင်ပိူင်ဢႃႈ။ ဢၼ်ထုၵ်ႇလီပွႆႇၽႃႈပႅတ်ႈၼႆႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းၼၼ်ႉ လွင်ႈတၢင်းဢၵုသူဝ်ႇ တီႈဢၼ်ႁဝ်းဝႃႈလႆႈယၢမ်ႈႁဵတ်းဝႆႉ။ ဢမ်ႇမီးၽႂ်ဢႃႈ တႃႇတေႁဵတ်းလွင်ႈလီ ဢၼ်ဝႃႈၼၼ်ႉ တိုၼ်းႁူႉဝႃႈ မၼ်းမိူၵ်ႈၵၼ်ၵေႃႈ ၼမ်ၵေႃႈၵႄႇ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ဢၼ်ႁဝ်းဢမ်ႇယၢမ်ႈဢဝ် မဵဝ်းဢၼ်လႂ်တၢႆၼႆႉ မၼ်းဢမ်ႇမီးဢႃႈ။ တင်ႈၸႂ်လႄႈသင် ဢမ်ႇတင်ႈၸႂ်လႄႈသင် တိုၼ်းမီးဢႃႈ။ ဢၼ်ၼႆႉ ႁဝ်းဝႃႈ ဢဝ်ပိုၼ်ႉထၢၼ်ၶွင်သိၼ်သီႇလဝႆႉၼၼ်ႉၵေႃႈ တင်ႈတႄႇမူတ်ႉပူၵ်းမူင်ႈမႅင်း တေႃႇထိုင်တူဝ်ၸၢင်ႉၸိူဝ်းၼႆႉ ဢၼ်ၼိုင်ႈၵေႃႈဢၼ်ၼိုင်ႈဢႃႈ ႁဝ်းတိုၼ်းဢဝ်တၢႆဢႃႈ။ တင်ႈၸႂ်ၵေႃႈလီ ဢမ်ႇတင်ႈၸႂ်ၵေႃႈလီ ဢၼ်ၼႆႉ မၼ်းပဵၼ်ဢၵုသူဝ်ႇ။ လွင်ႈတၢင်း လၵ်ႉလႄႈသင် လွင်ႈတၢင်းၸူၼ်လႄႈသင် ဢမ်ႇၼမ်ၵေႃႈၵႄႇ ႁဝ်းႁဵတ်းမႃး ဢမ်ႇလွတ်ႈလႆႈ။ တိုၼ်းတေဢမ်ႇလွတ်ႈၵၼ်ၼႆၵေႃႈ တိုၼ်းမီးယူႇ။ လွင်ႈဢၼ်ႁဝ်း လၵ်ႉဢိတ်းလၵ်ႉဢွတ်း လၢတ်ႈၼမ်ၼမ်ၸိူဝ်းၼႆႉ လႄႈသင် ဢမ်ႇၵႄႇၵေႃႈၼမ် တိုၼ်းမီးဢႃႈ။ ၼၼ်ႉပဵၼ် မၼ်းပဵၼ်လွင်ႈတၢင်းဢၵုသူဝ်ႇသဵင်ႈသဵင်ႈဢႃႈ။ ၵေႃႈၼႆ လွင်ႈတၢင်းဢၼ် ၸႂ်တိတ်း ၸႂ်ၸပ်း ၸႂ်ပႅင်း ၼႆႉ ၵႃႇမေႇသုမိတ်ႉသႃႇၸႃႇရၼၼ်ႉ လႄႈသင် ဢမ်ႇလူဝ်ႇဝႃႈ ႁဝ်းလၢတ်ႈ ႁဝ်းဢုပ်ႇတေႃႇတိူဝ်ႉ ၸႂ်ႁဝ်းဝူၼ်ႉတႄႉၵေႃႈ မၼ်းၵေႃႈၽိတ်းဢႃႈ။ ဢၼ်ပိူၼ်ႈမီးၵေႃႉမီးၵူႈ ပိူၼ်ႈႁၢင်ႈလီႁၢင်ႈငၢမ်း ပေႃးပဵၼ်ၵူၼ်းၸၢႆးၼႆၵေႃႈ ႁဝ်းၵေႃႈႁၼ်ဢၼ်ႁၢင်ႈလီဢႃႈ ႁဝ်းၸိူၵ်ႈ ႁဝ်းၶႂ်ႈလႆႈ ႁဝ်းၶႂ်ႈႁၼ်ၼႆၵေႃႈ မၼ်းၵေႃႈၽိတ်းယဝ်ႉဢႃႈ။ သင်ဝႃႈလႆႈဢုပ်ႇၵေႃႈ ၶႅၼ်းၽိတ်းဢႃႈ။ သင်ဝႃႈလႆႈတုမ်ႉတိူဝ်ႉၵေႃႈ ႁႃတီႈဝႃႈမၼ်းၼႆႉ မၼ်းၽိတ်းတဵမ်ထူၼ်ႈဢႃႈ။ ၸႂ်ဝူၼ်ႉၶႂ်ႈလႆႈ သမ်ႉလၢတ်ႈဢွၵ်ႇ သမ်ႉလႆႈတႄႉၽိတ်းဢႃႈ။ ထိုင်ဝႃႈမၼ်းပဵၼ်သၢမ်ပိူင်ၼႆၵေႃႈ ၸႂ်ဝူၼ်ႉယူႇၵေႃႈ မၼ်းၵေႃႈၽိတ်းဝႆႉယဝ်ႉဢႃႈ။ ၵူၼ်းၸၢႆးၵေႃႈမိူၼ်ၵၼ် ၵူၼ်းယိင်းၵေႃႈမိူၼ်ၵၼ်ၼႃႇ။ မၼ်းတိုၼ်းယၢမ်ႈလွတ်ႈလႆႈ ယဝ်ႉတေဝႃႈမၼ်းတေၵႄႇႁႃႉ တေၼမ်ႁႃႉၼႆ ၵႄႇၵေႃႈၼမ် မၼ်းတိုၼ်းပဵၼ်ၼႃႇ။ ၵမ်းၼႆႉ လွင်ႈတၢင်းလၢတ်ႈ ၵမ်းပႅတ်ႉၵမ်းလႅၼ်ၸိူဝ်းၼႆႉၵေႃႈ မၼ်းတိုၼ်းမီးဢႃႈ ဢမ်ႇပူၼ်ႉၵၼ်။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းယင်းဢဝ်မႃးလၢတ်ႈၼႂ်းဝတ်ႉၼႂ်းၸွင်းဢႃႈ၊ မၢင်ပွၵ်ႈႁဝ်းပေႃးလိုမ်းတူဝ် ဢၼ်လႂ်ထုၵ်ႇလီလၢတ်ႈပႅတ်ႉႁႃႉ ဢၼ်လႂ်ထုၵ်ႇလီလၢတ်ႈ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႁႃႉၼႆ ႁဝ်းယင်းမေႃလိုမ်းဢႃႈ။ လၢတ်ႈလဵၼ်ႈလၢတ်ႈလွင်ႈၵေႃႈ ပဵၼ်လၢတ်ႈၽိတ်းၼင်ႇၵဝ်ႇၼၼ်ႉ မၼ်းၸႂ်ႈဝႃႈ လၢတ်ႈယဝ်ႉယဝ်ႉလႄႈ ဢမ်ႇၸႂ်ႈ။ ပေႃးဝႃႈ မၼေႃးတုၸရိူၵ်ႈသၢမ်ၼႃႇ ဝၸီႇတုၸရိူၵ်ႈသီႇ ၵႃႇယတုၸရိူၵ်ႈသၢမ် မၼ်းဝႃႈၼၼ်။ လွင်ႈတၢင်းလၢတ်ႈဢၼ်ၽိတ်းယူႇၼၼ်ႉ မီးသီႇပိူင်ၼၼ်ႉၼႃႇ။ လွင်ႈတၢင်းလၢတ်ႈ ၵမ်းပႅတ်ႉၵမ်းလႅၼ်ၼႆႉ သင်ၼိုင်ႈ လၢတ်ႈၵမ်းၶႃႉၶၢႆ လၢတ်ႈၵမ်းဢဝ်တၢင်းၼႂ်းဢွၵ်ႇတၢင်းၼွၵ်ႈ ဢဝ်တၢင်းၼွၵ်ႈဢွၵ်ႇတၢင်းၼႂ်း ၼႆသင် မီးသမ်ႉဝႃႈဢမ်ႇမီး ဢမ်ႇမီးသမ်ႉဝႃႈမီး ႁူႉသမ်ႉဝႃႈဢမ်ႇႁူႉ ဢမ်ႇႁူႉသမ်ႉဝႃႈႁူႉ ၸိူင်ႉၼႆ မၼ်းပဵၼ်လွင်ႈတၢင်းၽိတ်းမူတ်းဢႃႈ။ ၵမ်းၼႆႉ သၢမ်မႃး လၢတ်ႈၵႂၢမ်းၸၢၼ်းၵမ်းႁႅင်းဢႃႈ ၵမ်းၼႆႉၸႂ်ႈ ပိူဝ်ႈၵႃႈသဵင်မၼ်းၸႂ်ႈ ၵူၼ်းႁဝ်းယၢမ်ႈမီးၼႃႇ လၢတ်ႈၵမ်းပဵၼ်တေႃးသၸိူင်ႉၼႆ ၼႆႉၵေႃႈၽိတ်းဢႃႈ။ ၵမ်းၼႆႉ သီႇမႃးၼႆႉ လၢတ်ႈၵမ်းလဵၼ်ႈၵမ်းလေႃႈၸိူင်ႉၼႆ ၼႆႉၵေႃႈၽိတ်းဢႃႈ။ ၸင်ႇဝႃႈ ဢၼ်ႁဝ်းဢမ်ႇယၢမ်ႈႁဵတ်းၽိတ်း မၼ်းဢမ်ႇမီး ဢၼ်ဝႃႈၼၼ်ႉၼႃႇ။ ၵမ်းၼႆႉ ၶေႃႈတီႈႁႃႈမႃးၼႆႉ ဢၼ်ႁဝ်းယၢမ်ႈၵိၼ်လဝ်ႈ ၵိၼ်ယႃႈ ၵိၼ်ၽိၼ်ႇ ၵိၼ်ဢၼ်ၽိတ်း ၵိၼ်ဢၼ်မဝ်း ဢၼ်လူင်ၸိူင်ႉၼႆတႄႉ မၼ်းတိုၼ်းမီး ၼမ်ၵေႃႈၵႄႇ တိုၼ်းဢမ်ႇလွတ်ႈလူး ႁဝ်းဝႃႈ ၸိူင်ႉၼႆၼႃႇ။ ဢၼ်ၼႆႉ ႁဝ်းဝႃႈ ပိုၼ်ႉထၢၼ်ၼႆႉၵူၺ်းၼင်ႇၵဝ်ႇ။ ဢၼ်တီႈႁဝ်းဢမ်ႇယၢမ်ႈႁဵတ်းၽိတ်းမႃး ဢၼ်ႁဝ်းဢမ်ႇယၢမ်ႈမိူၵ်ႈယၢမ်ႈလိူၵ်ႈမႃးၼႆႉ မၼ်းဢမ်ႇမီးဢႃႈ။ ႁဝ်းယႃႇၽၢၼ်ႇလွင်ႈတၢင်းဢၼ်မိူၵ်ႈလိူၵ်ႈမႃး မူတ်းမူတ်းသဵင်ႈသဵင်ႈဢႃႈ။ ၸင်ႇဝႃႈ လွင်ႈတၢင်းဢၼ်ဢမ်ႇလီ တီႈမၼ်းပူၼ်ႉသုတ်းသဵင်ႈၵႂႃႇယဝ်ႉၼႆႉ ႁဝ်းၵႆႉဢဝ်မႃးဝူၼ်ႉတိၵ်းတိၵ်းဢႃႈ၊ ၵႆႉပဵၼ်တုၵ်ႉၶတိၵ်းတိၵ်းဢႃႈ။ ၸင်ႇဝႃႈ ပေႃးမၼ်းယူႇၸွမ်းႁဝ်းဝႆႉသေႇသေႇၼႆ ပေႃးႁဝ်းဢမ်ႇမီးပိုၼ်ႉထၢၼ်ဝႆႉၼႆ မိူဝ်ႈဢၼ်ၸႂ်ႁဝ်းတေၶၢတ်ႇၼႆႉ ႁဝ်းၵေႃႈၶုၵ်းၸႂ်လႆႈ ဢၼ်ႁဝ်းလႆႈႁဵတ်းၽိတ်းဝႆႉ ဢီႈဢွၼ်ႇဢွၼ်ႇၵေႃႈ ဢွၼ်ႁဝ်းတူၵ်းၼႃႈလၢႆးၼႃႇ။ မၼ်းတေၵူဝ်ၼႃႇ။ ပေႃးႁဝ်းဢမ်ႇၽိုၵ်း ပွႆႇၽႃႈဝၢင်းၼႆႉ ဢမ်ႇၽိုၵ်းၸၢင်ႈတတ်း ၶွင်လီၶွင်မႂ်ႇၼႆႉ ႁဝ်းဢမ်ႇလွတ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၽူဝ်းထိမၵ်ႉၵိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼႆႉ မၼ်းယူႇၼႂ်းသမႃႇပထၢၼ်းသီႇ။ ၼႂ်းသမႃႇပထၢၼ်းသီႇၼႆႉ ၼိုင်ႈ ဢၼ်ဢမ်ႇလီဢဝ်မီးယူႇသွင်ပိူင်၊ ဢၼ်လီပႂ်ႉပႃးၸွမ်းတူဝ်လႄႈ ဢၼ်လီဢဝ်ၼၼ်ႉ မီးယူႇသွင်ပိူင်ဢႃႈ။ ပေႃးလီဝႃႈတႄႉ လွင်ႈတၢင်းဢၵုသူဝ်ႇသွင်ပိူင်၊ လွင်ႈတၢင်းၵုသူဝ်ႇၼႆႉသွင်ပိူင်ဢႃႈ။ လွင်ႈတၢင်းဢၵုသူဝ်ႇၼႆႉ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ဢၼ်ၵဝ်ႇလင်လင် တီႈပူၼ်ႉမႃး ဢၼ်ႁဝ်းယၢမ်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီဝႆႉ ဢၼ်တီႈႁဝ်းလႆႈႁဵတ်းယဝ်ႉၼၼ်ႉၼႃႇ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းဝႃႈ မၼ်းမီးၽွၼ်းလီသင်တႃႇႁဝ်းဝႃႈ၊ မၼ်းသမ်ႉၶိုၼ်းပဵၼ်ဢပျၢတ်ႈတူၺ်းၼင်ႇၵဝ်ႇဝႃႈ။ ထၢင်ႇဝႃႈမၼ်းတေပဵၼ်ၽွၼ်းလီဢမ်ႇၸႂ်ႈ၊ ထၢင်ႇဝႃႈမၼ်းတေယဝ်ႉၵႂႃႇလၢႆလၢႆဢမ်ႇၸႂ်ႈ၊ မၼ်းသမ်ႉပဵၼ်ဢပျၢတ်ႈထႅင်ႈ။ တီႈတႄႉမၼ်းပေႃးယဝ်ႉ ႁဝ်းသမ်ႉၶိုင်ပွင်ၵၢၼ် တႃႇတေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈလီလႄႈ ၽြႃးပဵၼ်ၸဝ်ႈႁဝ်းႁေႃးဝႆႉၼၼ်ႉၼႃႇ၊ ဢမ်ႇလီဝူၼ်ႉ ဢမ်ႇလီလၢတ်ႈ ဢမ်ႇလီႁဵတ်းဝႃႈ ဢၵျွင်းဝၼ်းလင်ၼၼ်ႉ မၼ်းသုတ်းသဵင်ႈၵေႃႈ ပွႆႇမၼ်းသုတ်းလႄႈ ၼႆဝႃႈ။ ဢၼ်ၼႆႉ ၶေႃႈထီႉၼိုင်ႈ ဢၼ်ထုၵ်ႇလီပႅတ်ႈၼၼ်ႉ။ ၶေႃႈထီႉသွင်ၼၼ်ႉ ဢၼ်ႁဝ်းဢမ်ႇပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၼႆၵေႃႈ ယႃႇပေဝူၼ်ႉလႃးလႃး၊ ယႃႇပေလၢတ်ႈလႃးလႃး၊ ယႃႇပေႁဵတ်းလႃးလႃး။ ပေႃးဝႃႈမၼ်းပဵၼ်လွင်ႈတၢင်းဢၼ်ဢမ်ႇလီၼၼ်ႉ ဢမ်ႇၸႂ်ႈဝႃႈ ဢေႃႈ မဵဝ်းၼႆႉၵေႃႈ ႁဝ်းဢမ်ႇပႆႇလႆႈၸၢမ်းတူၺ်း ဢမ်ႇပႆႇလႆႈႁဵတ်းတူၺ်းတိူဝ်ႉ၊ ၵဝ်လီၸၢမ်းတူၺ်းၵွၼ်ႇၵႂႃႇၼႆ။ ၵူၺ်းၵႃႈ ပေႃးမၼ်းပဵၼ်လွင်ႈမိူၵ်ႈလွင်ႈဢမ်ႇလီၼႆ ယႃႇပေၵႂႃႇ ၶိုင်ပွင်ၵၢၼ်တႃႇတေဝူၼ်ႉ ဝူၼ်ႉဝႃႈ ယႃႇပေဝူၼ်ႉဝႃႈ လၢတ်ႈၶႅၼ်းလီလၢတ်ႈဝႃႈ ႁဵတ်းၼႆႉၶႅၼ်းၵႆဝႃႈ ဢမ်ႇထုၵ်ႇလီၵႂႃႇဝူၼ်ႉ ၵႂႃႇလၢတ်ႈၵႂႃႇႁဵတ်းဝႃႈ ၵွပ်ႈပိူဝ်ႈမၼ်းပဵၼ်ဢပျႅတ်ႈတၢင်းၽိတ်း။ ဢမ်ႇၸႂ်ႈဝႃႈ ႁဝ်းဝူၼ်ႉလၢႆလၢႆလႄႈ ဢမ်ႇလၢတ်ႈလႄႈ မၼ်းၽိတ်း ဢမ်ႇၸႂ်ႈ။ ဢၼ်ႁဝ်းလၢတ်ႈလၢႆလၢႆလႄႈ ႁဝ်းဢမ်ႇႁဵတ်းလႄႈ ဢမ်ႇၽိတ်း ဢမ်ႇၸႂ်ႈ။ ထိုင်တီႈဢၼ်ဝူၼ်ႉ ၶႂ်ႈဢဝ်ပိူၼ်ႈတၢႆ သမ်ႉလၢတ်ႈၵၼ် သမ်ႉလႆႈဢဝ်တၢႆတႄႉၼႆၵေႃႈ ၽိတ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းလီၵူဝ်လီၵၢပ်ႇ တႄႉတႄႉၼႃႇၼႃႇ။ ၶွင်လွင်ႈတၢင်းဢၼ်ဢမ်ႇလီၼၼ်ႉ ဢၼ်မႂ်ႇၵေႃႈယဝ်ႉ ဢၼ်ၵဝ်ႇၵေႃႈယဝ်ႉ သိတ်ႉတီႈမၼ်းပဵၼ်လွင်ႈတၢင်းဢမ်ႇလီၼႆႉ မၼ်းၶႂ်ႈမႂ်ႇၵေႃႈမႂ်ႇ သိတ်ႉတီႈဢၼ်ၵဝ်ႇမၼ်းယင်းပဵၼ်ၽေးၽႆးဝႃႈၵၼ်ၼၼ်ႉ ဢၼ်မႂ်ႇၼႆႉ ၶႅၼ်းလီပဵၼ်ၽေးၽႆးၵႃႈႁိုဝ်။ ဢၼ်ၼႆႉ ၵေႃႈၼႆ သၢမ်မႃးၼႆႉ ၵၢၼ်တၢင်းလီ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းပွၵ်ႈၼၼ်ႉ ၶတ်းၸႂ်ႁဵတ်းထိုင်လႆႈလႄႈၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ ႁွင်ႉဝႃႈၵၢၼ်မႂ်ႇ။ ၵၢၼ်တႃႇတေလႆႈမၵ်ႉလႆႈၽူဝ်ႇ ႁွင်ႉဝႃႈပဵၼ်ၵၢၼ်မႂ်ႇ။ ပေႃးမၼ်းပဵၼ်ၵၢၼ်ၵဝ်ႇၼႆၸိုင် ပေႃးႁဝ်းယၢမ်ႈႁဵတ်းမႃးၼႆ ႁဝ်းယၢမ်ႈထူပ်းယၢမ်ႈႁဵတ်းမႃးၼႆ ႁဝ်းၵႂႃႇၸွမ်းၽြႃးမူတ်းယဝ်ႉ ႁဝ်းဢမ်ႇမႃးၵိုတ်းယူႇတီႈၼႆႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပႆႇယၢမ်ႈႁဵတ်းပွၵ်ႈ ဢမ်ႇပႆႇယၢမ်ႈထူပ်းယၢမ်ႈၵျၢင်ႉတိုဝ်းၵမ်ၸွမ်းၽြႃးႁဵတ်းပွၵ်ႈ ႁဝ်းၵေႃႈၸင်ႇတေလႆႈမႃးၶၢင်ႉယူႇမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈပဵၼ်ၵၢၼ်မႂ်ႇဝႃႈ။ ဢၼ်ၼႆႉ ၶတ်းၸႂ်ႁႂ်ႈဝူၼ်ႉတိၵ်းတိၵ်း ဝူၼ်ႉၼမ်ၼမ် ယႃႇပေၵူဝ်မၼ်းၼမ် လၢတ်ႈၼမ်ၼမ် ထၢမ်ၼမ်ၼမ် ယႃႇပေၵူဝ်ဝႃႈမၼ်းၵႄႇ၊ ႁဵတ်းၼမ်ၼမ် ယႃႇပေၵူဝ်ဝႃႈမၼ်းလိူဝ်။ ၵၢၼ်ဢၼ်ဝူၼ်ႉလွင်ႈတၢင်းဢၼ်ၵၢၼ်မႂ်ႇဢၼ်ဝႃႈၼၼ်ႉ လွင်ႈတၢင်းၵၢၼ်ဝိပသ်သၼႃႇၼၼ်ႉ ဝူၼ်ႉၼမ်ၵႃႈလီၵႃႈၼၼ်ႉ၊ လၢတ်ႈထၢမ်ၼမ်ၵႃႈလီၵႃႈၼၼ်ႉ၊ ၵျၢင်ႉတိုဝ်းၵမ်ၼမ်ၵႃႈလီၵႃႈၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတၢင်းတီႈဢၼ် တႃႇတေပိၵ်ႉပႅတ်ႈ ဢပႄႇသီႇၽုမ်ႇမိၼႆႉ ၸင်ႇဝႃႈ ယႃႇပေၵူဝ်ဝႃႈမၼ်းၼမ်ၼႃႇ။ ၸိူင်ႉၼႆ မၼ်းလီၵူဝ်ဢႃႈ။ မဵဝ်းဢၼ်လီၵူဝ်ၵေႃႈ ထုၵ်ႇလီၵူဝ်၊ မဵဝ်းဢၼ်ထုၵ်ႇလီၵူဝ်ၼၼ်ႉ ဢမ်ႇလူဝ်ႇလီၵူဝ် လူဝ်ႇႁတ်းႁတ်းၼၼ်ႉၼႃႇ။ ၵမ်းၼႆႉ သီႇမႃးၼႆႉ လွင်ႈတၢင်းၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈၽိုၵ်းယၢမ်ႈႁဵတ်းဝႆႉၼၼ်ႉၼႆႉ ၵုသူဝ်ႇဢၼ်ဝႃႈၼၼ်ႉ ဢဝ်တင်ႈတႄႇ တႃႇၼၵေႃႈပဵၼ်ၵုသူဝ်ႇ၊ သီႇလၵေႃႈပဵၼ်ၵုသူဝ်ႇ၊ သမထၼႆႉၵေႃႈပဵၼ်ၵုသူဝ်ႇ။ ဢၼ်ၼႆႉႁွင်ႉဝႃႈ ၵုသူဝ်ႇၵဝ်ႇ။ လွင်ႈဢၼ်ႁဝ်းလႆႈယူႇလႆႈတၢၼ်းဝႆႉ လႆႈလွင်ႈၸႃႇၵဝႆႉ လႆႈသင် လွင်ႈလူႇလွင်ႈတၢၼ်းဝႆႉ လႆႈၸုၼ်ႉ ဢုတ်ႉၸႃႇႁူဝ်ၶွင် ၵႄႇၵႄႇၼမ်ၼမ် လႆႈသင်ၸိူဝ်းၼႆႉ မၼ်းၵေႃႈပဵၼ်တႃႇၼသဵင်ႈသဵင်ႈ။ ၶဝ်ႈၼႆႉၵူၺ်းၵေႃႈ ပေႃးႁဝ်းထွၵ်ႇလူင်းၼႂ်းၽႅၼ်ႇလိၼ် ယိူင်းၸူးထိုင်မူတ်ႉပူၵ်ႇမူင်ႈမႅင်း တေလႆႈၵိၼ်ၼႆႉၵေႃႈ ပဵၼ်တႃႇၼၼၼ်ႉၵေႃႈ ဢမ်ႇၸႂ်ႈဝႃႈ မီးငိုၼ်းမီးၶမ်းၼမ်ၼႆၵူၺ်းဝႃႈ ပဵၼ်တႃႇၼ ဢမ်ႇၸႂ်ႈ။ ဢၼ်လမ်ႇလွင်ႈၼၼ်ႉ ဢၼ်ၼႆႉႁဝ်းဝႃႈ ၵၢၼ်လီဢၼ်ၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းဝႆႉသေႇသေႇ လႄႈသင် လွင်ႈသိၼ်သီႇလ တင်ႈတႄႇသိၼ်ႁႃႈ သိၼ်ပႅတ်ႇ သိၼ် 100 ပၢႆ သိၼ် 227 ၸိူဝ်းၼႆႉ သိၼ်သီႇလၼၼ်ႉ ဢၼ်ႁဝ်းယၢမ်ႈၽိုၵ်းယၢမ်ႈၵျၢင်ႉၵမ်ၼၼ်ႉၵေႃႈ ႁႂ်ႈပႂ်ႉပႃးၸွမ်းတူဝ်ႁဝ်းသေႇသေႇ။ လွင်ႈတၢင်းသမထ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ် ၼႆႉ ႁွင်ႉဝႃႈသမထၼၼ်ႉ ၼႆႉၵေႃႈ ႁႂ်ႈပႂ်ႉပႃးၸွမ်းတူဝ်ႁဝ်းသေႇသေႇ ၼႆဝႃႈ။ ဢၼ်လီဢဝ်ၼႆႉ မီးယူႇသွင်ပိူင်၊ ပေႃးတေဝႃႈတႄႉ ဢၼ်ပႂ်ႉထိင်းဝႆႉမီးၼိုင်ႈ၊ ဢၼ်ထုၵ်ႇလီဢဝ်ဝႆးဝႆး ထုၵ်ႇလီဢဝ်ႁတ်းႁတ်းၼႆႉမီးၼိုင်ႈၼႆႉ၊ ဢၼ်ထုၵ်ႇလီ ဢမ်ႇလီဢဝ်မႃးဝူၼ်ႉမႃးလၢတ်ႈမႃးႁဵတ်းၼၼ်ႉမီးသွင်၊ ဢၼ်ၵဝ်ႇလႄႈဢၼ်မႂ်ႇ။ ဢၵုသူဝ်ႇဢၼ်လီၼၼ်ႉ ထုၵ်ႇလီပွႆႇၽႃႈဝၢင်း ၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ၊ ထုၵ်ႇလီဢဝ်မႃးဝူၼ်ႉမႃးလၢတ်ႈမႃးႁဵတ်းလႃးလႃး။ ၵွပ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ႁဝ်းၸၢင်ႈၸွမ်းသဵၼ်ႈတၢင်း ပုတ်ႉထၽြႃးပဵၼ်ၸဝ်ႈ ႁွင်ႉဝႃႈ ဢၼတ်ႉတဝိပသ်သၼႃႇၵမ်ႇမထၢၼ်းၼႆႉၼႃႇ၊ ႁွင်ႉဝႃႈ ဢၼတ်ႉတၵမ်ႇမထၢၼ်းၼႆႉၵေႃႈဝႃႈ ၵၢၼ်တႃႇတေႁဵတ်းၵျၢင်ႉတိုဝ်းၵမ် ႁူႉႁၼ်သၽေႃးတီႈမၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ထုၼ်ႇဢဝ်ဢမ်ႇၸႂ်ႈ၊ လုၵ်ႉတီႈၽြႃးပဵၼ်ၸဝ်ႈႁေႃးဝႆႉဢႃႈ။ ၽြႃးပဵၼ်ၸဝ်ႈၼႆႉ ႁေႃးဝႆႉမိူဝ်ႈလိူၼ် 8 မူၼ်းၼႆႉ ၼႂ်းထမ်ႇမသဵတ်ႈၸႃႇၼႆႉ ႁေႃးဝႆႉၼႃႇ။ ၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ဝႃႈၵပ်းၵၢႆႇလူၺ်ႈလွင်ႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ လႄႈသင် လွင်ႈတၢင်းဢၼိၸ်ႉၸ လွင်ႈတၢင်းဢရိယသဵတ်ႈၸႃႇသီႇ ၸႃႇတိ ၸရႃႇ ပျႃႇထိ မရၼ ၶိုဝ်းပေႃးၵိူတ်ႇသင်ႇဝေႇၵ တင်ႈတႄႇၽီသၢင်သတ်းၵူၼ်း မၼ်းၸဝ်ႈယိူင်းၸူးထိုင်ၽီၶဝ်သၢင်ၶဝ် ဢွၼ်တၢင်း တီႈဢၼ်ႁေႃးထမ်ႇမသဵတ်ႈၸႃႇ မိူဝ်ႈလိူၼ် 8 မူၼ်းၼၼ်ႉ။ ထိုင်တီႈၽီၶဝ်သၢင်ၶဝ်ၼႆႉ ပေႃးလႆႈတြႃးၵႂႃႇ ႁင်းၽႂ်ႁင်းမၼ်း။ လိူဝ်သေၼၼ်ႉ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ မီးၸဝ်ႈပႃးလဵဝ်ဝႆႉ တီႈဢၼ်ပဵၼ်သေႃးတႃႇပၼ်ႇ မိူၼ်ၼင်ႇၸဝ်ႈၵေႃးတၺႃႉၼၼ်ႉ ပဵၼ်သေႃးတႃႇပၼ်ႇ။ တီႈလႆႈဝႃႈ မိူဝ်ႈလိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းပုတ်ႉထၽြႃးပဵၼ်ၸဝ်ႈႁဝ်း။ မိူဝ်ႈလိူၼ်ပႅတ်ႇမူၼ်းၼၼ်ႉ ႁွင်ႉဝႃႈပဵၼ်ဝၼ်း ထမ်ႇမတြႃး တီႈၽြႃးပဵၼ်ၸဝ်ႈႁေႃး။ မိူဝ်ႈလိူၼ်ပႅတ်ႇလွင်ႈၼိုင်ႈၶမ်ႈၼၼ်ႉ ပဵၼ်ဝၼ်းသင်ႇၶႃႇ တီႈလႆႈဝႃႈၸိူင်ႉၼႆ။ ၵွပ်ႈပိူဝ်ႈဝႃႈ ဢဝ်တင်ႈတႄႇလိူၼ်ပႅတ်ႇလွင်ႈၼိုင်ႈၶမ်ႈ တေႃႇထိုင်ႁႃႈၶမ်ႈၼႆႉ ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ 5 ဝၼ်းသတ်း 5 ဝၼ်းထတ်းၵၼ်။ ၵွပ်ႈပိူဝ်ႈဝႃႈ မၼ်းပဵၼ်လမ်ႇလွင်ႈဢႃႈ။ ၵူၼ်းႁဝ်းၼႆႉ ပေႃးမၼ်းၽင်းလီလီ ထွမ်ႇလီလီ မၼ်းၼပ်ႉတေႃႇႁူႉ မၼ်းမိူၼ်ၽီဝႃႈ မိူၼ်သၢင်ၶဝ်ဝႃႈ။ သၢင်ၶဝ်ၽီၶဝ်ၼႆႉ ပေႃးၶဝ်တင်ႈၸႂ်ထွမ်ႇၼႆ ၵမ်းၵေႃႈလႆႈဝႃႈ ၼႆ။ ၽြႃးပဵၼ်ၸဝ်ႈႁဝ်းၵေႃႈ ယိူင်းၸူးထိုင်ၽီသၢင်ၶဝ်ၵမ်ႈၼမ်ဝႃႈ ဢၼ်ႁေႃးထမ်ႇမသဵတ်ႈၸၼ်ႇၼၼ်ႉ။ ယဝ်ႉၵေႃႈ ဝၼ်းၼၼ်ႉၼႆႉ ၽီၶဝ်သၢင်ၶဝ်ၵေႃႈလႆႈတြႃးၵၼ် ၵႂႃႇႁင်းၽႂ်ႁင်းမၼ်း။ ၽီသၢင်တီႈဢၼ်လႆႈမႃးထွမ်ႇ မႃးယိၼ်းတြႃးပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ၵမ်းၼႆႉ ထိုင်တီႈဝၼ်းလိူၼ်ပႅတ်ႇလွင်ႈၼိုင်ႈၶမ်ႈၼႆႉ ပေႃးဢမ်ႇၸႂ်ႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်မႂ်ႇမႂ်ႇၼႆႉ ႁဝ်းတေဢမ်ႇႁူႉဝႃႈ ၵွပ်ႈပိူဝ်ႈသင်ႁၢမ်ႈဝႃႈ ဢၼတ်ႉတ ဢၼတ်ႉတ လုၵ်ႉတီႈလႂ်မႃး ၽႂ်သမ်ႉသင်ႇ ၽႂ်သမ်ႉသွၼ် ယိူင်းၸူးသင်လႄႈ သမ်ႉဢဝ်ဢၼတ်ႉတ မႃးလၢတ်ႈယူႇတိၵ်းတိၵ်းၼႆၼႆႉ ႁဝ်းတေဢမ်ႇႁူႉဢမ်ႇပွင်ႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁူႉတေပွင်ႇၼႆ ၽြႃးပဵၼ်ၸဝ်ႈႁဝ်းတေ သပ်းလႅင်းၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆ ဝႃႈလူၺ်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ဝႃႈ သူႁၼ်ထိုင်ၸိူင်ႉႁိုဝ် ၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉ ႁၼ်ထိုင်ဝႃႈမၼ်းမၼ်ႈၵိုမ်းႁႃႉ ႁၼ်ထိုင်ဝႃႈမၼ်းပဵၼ်သုၶတႄႉယူႇႁႃႉ ႁၼ်ထိုင်ဝႃႈမၼ်းပဵၼ်ဢတ်ႉတယူႇႁႃႉၼၼ်ႉၼႆႉ ၵူၼ်းႁဝ်းၵမ်ႈၽွင်ႈၵမ်ႈၼမ် ဢမ်ႇၸႂ်ႈၵမ်ႈၽွင်ႈဢႃႈ။ ၼႂ်းလေႃးၵၼႆႉ ၵေႃႉလႂ်ၼႆႉၵေႃႈ ယုမ်ႇယမ်မၵ်းမၼ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်းဢိူဝ်ႈ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶဢိူဝ်ႈ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတဢိူဝ်ႈ ၼႆ ၵုမ်ႇၵႃႈ ၵၢင်ၵၢင်မဝ်းမဝ်း ပျေႃႇၸွမ်း လွင်ႈဢႃႇယုင်ႇၵႃႇမၵုင်ႇ ဢမ်ႇယွမ်းၽႃႈဝၢင်းၼႆလႄႈ ထၢင်ႇဝႃႈမၼ်းပဵၼ်ၶွင်ဢၼ်မၼ်ႈၵိုမ်း ထၢင်ႇဝႃႈမၼ်းပဵၼ်ဢၼ်သုၶ ထၢင်ႇဝႃႈမၼ်းပဵၼ်တီႈဢတ်ႉတလႄႈ ၵုမ်ႇၵႃႈလူင်တူဝ်လုမ်းၶိင်းၵၼ်ယူႇလႄႈ ဢမ်ႇႁူႉဢၼ်သၽေႃးလႄႈ ႁဵတ်းႁႂ်ႈႁဝ်းလႄႈ သတ်ႉတဝႃႇၼႆႉၵေႃႈလႆႈတၢႆ ဢဝ်ၵိူတ်ႇယဝ်ႉတၢႆ။ သင်ဝႃႈသူႁၼ်ၸိူင်ႉၼင်ႇၼၼ်ၼႆၸိုင် ႁၼ်ၸိူင်ႉ ႁၼ်ဝႃႈပေႃးမၼ်းမၼ်ႈၵိုမ်းၼႆၸိုင် ႁဵတ်းသင်မၼ်းသမ်ႉထဝ်ႈ ႁဵတ်းသင်ၵူၼ်းႁဝ်းၼႆႉသမ်ႉ ၽဵင်ႇပဵင်းၵၼ်ၼႆ ႁဝ်း ဢၼ်ၼႆႉႁဝ်းၽႄႈႁဝ်းႁူႉၵၼ်။ သင်ဝႃႈ မၼ်းမၼ်ႈၵိုမ်းတႄႉၼႆၸိုင် ႁဵတ်းသင်ၵူၼ်းႁဝ်းၼႆႉ သမ်ႉႁၢင်ႈလီမိူၼ်ၵၼ် သမ်ႉမၢင်မီးလီပဵၼ်မိူၼ်ၵၼ် မၢင်ၵေႃႉသမ်ႉလမ် မၢင်ၵေႃႉသမ်ႉၶၢဝ် မၢင်ၵေႃႉသမ်ႉဢႅၵ်ႇ မၢင်ၵေႃႉသမ်ႉသုင် မၢင်ၵေႃႉသမ်ႉမီးပိင်ႇၺႃႇ မၢင်ၵေႃႉသမ်ႉမီးပိင်ႇၺႃႇ မၢင်ၵေႃႉသမ်ႉပဵၼ်ၶုၼ်ဝၢၼ်ႈၶုၼ်မိူင်း မၢင်ၵေႃႉသမ်ႉပဵၼ်သထေး မၢင်ၵေႃႉသမ်ႉပဵၼ်ၵူၼ်းၽၢၼ် ႁဵတ်းသင်သမ်ႉၽဵင်ႇပဵင်းၵၼ်ၼႃႇ ပေႃးမၼ်းပဵၼ်ၶွင်ႁဝ်းတႄႉ ပေႃးမၼ်းမၼ်ႈၵိုမ်းတႄႉ ႁဵတ်းသင်သမ်ႉယူႇယူႇသမ်ႉထဝ်ႈမႃးတိၵ်းတိၵ်းလႃႇ။ ဢၼ်ၼႆႉမၼ်းပဵၼ်ၼႂ်းလွင်ႈတၢင်းတီႈဝႃႈ ဢၼ်ႁဝ်းထၢင်ႇဝႃႈမၼ်းမၼ်ႈၵိုမ်းၼႆႉ တီႈတႄႉမၼ်းဢမ်ႇမၼ်ႈၵိုမ်းၼႆ ၽြႃးပဵၼ်ၸဝ်ႈၶႂ်ႈဝႃႈၸိူင်ႉၼႆ။ ဢၼ်တီႈႁဝ်းထၢင်ႇဝႃႈမၼ်းပဵၼ်သုၶၼႆႉ တီႈတႄႉမၼ်းဢမ်ႇပဵၼ်သုၶတႄႉ မၼ်းပဵၼ်တုၵ်ႉၶၼႆ။ ပေႃးမိူဝ်ႈလႂ်ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်မႃးၼႆႉ ႁဝ်းၶႂ်ႈၵဵပ်းသိမ်းဝႆႉပဵၼ်ၶွင်ႁဝ်းၼႃႇ ထိုင်တီႈမၼ်းလူႉႁၢႆတၢႆၵႂႃႇ တူၵ်းသုမ်းၵႂႃႇယဝ်ႉၼႆႉ ပဵၼ်တုၵ်ႉၶၼႃႇ။ ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၶွင်တီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈလႄႈသင် သင်ဝႃႈမၼ်းယူႇၸွမ်းႁဝ်းႁိုင်မႃးၼႆႉ ပဵၼ်ၼမ်ႉႁူၼမ်ႉတႃႁဝ်းၼႃႇ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆမႃးၵေႃႈ မၼ်းသမ်ႉပဵၼ်သုၶလႆႈတႄႉဝႃႈ။ သင်ဝႃႈမၼ်းပဵၼ်သုၶတႄႉ ဢၼ်ႁဝ်းၸီႉသင်ႇ ပဵၼ်ၶွင်ႁဝ်းတႄႉၼႆႉ ႁဝ်းလူဝ်ႇသင်ႇလႆႈၵူႈၸိူဝ်ႉၵူႈလွင်ႈ။ ယႃႇပေမၼ်းမီးလွင်ႈတၢင်းႁႆႈ ယႃႇပေမၼ်းမီးလွင်ႈတၢင်းၶီၸႂ်မွင်ၸႂ် ယႃႇပေမၼ်းမီးလွင်ႈတၢင်းၶၢၼ်ၸႂ် ႁႂ်ႈမၼ်းမီးလွင်ႈတၢင်းသိူဝ်းၸႂ် ပျေႃႇၸႂ် ပဵၼ်လွင်ႈဢၼ်တၢင်းသုၶယူႇသေႇသေႇ ႁႂ်ႈမၼ်းပဵၼ်လႆႈ။ ၸွင်ႇမၼ်းပဵၼ်တုၵ်ႉၶ တီႈဢၼ်ႁဝ်းႁၼ်ဝႃႈ မၼ်းပဵၼ်သုၶဝႃႈၼၼ်ႉ ပဵၼ်တႄႉယူႇႁႃႉ တူၺ်းလီလီလူးၼႆႉ တီႈတႄႉမၼ်းပဵၼ်တႄႉၼႃႇ။ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်းၵႂႃႇဝႆႉၼင်ႇၵဝ်ႇ။ ၵမ်းပေႃးယဝ်ႉၵေႃႈတုၵ်ႉၶထႅင်ႈ ၵမ်းပေႃးယဝ်ႉႁႆႈ ႁႆႈယဝ်ႉၵေႃႈၶူဝ် ၵမ်းပေႃးယဝ်ႉၶူဝ်ၵေႃႈႁႆႈ။ မၼ်းတေပဵၼ်ဢၼ်လႂ် တေပဵၼ်ဢၼ်သုၶတႄႉ။ ၵမ်းၼႆႉ ပေႃးဝႃႈမၼ်းပဵၼ်ဢတ်ႉတတႄႉၼႆၸိုင် ဢီႈသင်ႁဝ်းသမ်ႉသင်ႇလႆႈ ဢီႈၸိူဝ်းလွင်ႈ ႁဝ်းသမ်ႉထၢင်ႇဝႃႈ ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈ တွၼ်ႈၼင်ႇပဵၼ်ၶုၼ်ဢႃႈ ပဵၼ်ၵူၼ်းမီးဢႃႇၼႃႇဢမ်ႇၼၢတ်ႈဢႃႈ။ မၼ်းသင်ႇလႆႈယူႇႁႃႉၼႆ ႁဝ်းဝူၼ်ႉထတ်းသၢင်တူၺ်းလီလီဢႃႈ။ ပေႃးတူၺ်းပိူၵ်ႇမၼ်းတႄႉၵေႃႈ ဢၢပ်ႈမိူၼ်ၼင်ႇသင်ႇဢႃႇၼႃႇ ပိူၼ်ႈလူင်းဝႃႈ ႁႂ်ႈႁဵတ်းဢၼ်ၼၼ်ႉ ႁႂ်ႈႁဵတ်းဢၼ်ၼႆႉၵေႃႈ ဢၢပ်ႈမိူၼ်ၼင်ႇတီႈသင်ႇလႆႈယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးလပ်းလင်မႃး ပဵၼ်မဵဝ်းၼိုင်ႈ။ ဢၼ်ၼႆႉ ႁဝ်းဝႃႈတၢင်းၼွၵ်ႈ ပေႃးတူၺ်းပိူၵ်ႇမၼ်းတႄႉၵေႃႈ ဢၢပ်ႈမိူၼ်ၼင်ႇတီႈၸီႉသင်ႇလႆႈယူႇၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈမီးဢႃႇၼႃႇ။ ၵူၺ်းၵႃႈ မၼ်းတေၸီႉသင်ႇတူဝ်မၼ်းၼၼ်ႉ ယႃႇပေထဝ်ႈလႄႈ ယႃႇပေပဵၼ်လႄႈ ယႃႇပေတၢႆလႄႈ လႆႈယူႇႁႃႉ။ ယႃႇပေႁၢင်ႈၸႃႉလႄႈ ႁႂ်ႈမၼ်းတဵမ်ဢူၵ်းတဵင်ၸႂ် ၵူႈၸိူဝ်ႉၵူႈလွင်ႈလႄႈၼႆ ၸွင်ႇမၼ်းလႆႈယူႇႁႃႉၼႆ။ မၼ်းလႆႈ။ ၼၼ်ႉၼႃႇ ႁဝ်းသမ်ႉထၢင်ႇဝႃႈ ႁဝ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၼႂ်းတူဝ်ၶၼ်ႇထႃႇႁဝ်းၼႆႉ။ တီႈတႄႉမၼ်း ဢုပ်ႉပိူင်ႇၽွင်းငမ်းမၼ်းလႆႈႁဵတ်းဢၼ်ၼႆ ၸင်ႇဝႃႈ ၵူၼ်းႁဝ်း ၼႂ်းလေႃးၵႃႉၼႆႉ ယုမ်ႇယမ်မၵ်းမၼ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ။ ၼႆႉမီးလွင်ႈတၢင်းယုမ်ႇၸိူင်ႉၼၼ်။ ပုတ်ႉထၽြႃးပဵၼ်ၸဝ်ႈဝႃႈ တီႈတႄႉမၼ်းဢမ်ႇၸႂ်ႈၸိူင်ႉၼၼ်ၼႆ မွၵ်ႇလူၺ်ႈဢၵျွင်းဢၵျူဝ်း မွၵ်ႇလူၺ်ႈႁဵတ်ႇလူၺ်ႈၽူၼ်ၼႃႇ မွၵ်ႇလူၺ်ႈႁဵတ်ႇလူၺ်ႈၶွၼ်မၼ်းၼႆဝႃႈ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းလၢမ်းပူၼ်ႉလၢမ်းၵႂႃႇ ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈမွၵ်ႇလူၺ်ႈ ၵွပ်ႈပိူဝ်ႈဝႃႈမၼ်းပဵၼ်သဵတ်ႈၸႃႇတြႃးၼႆႉ မၼ်းသိူမ်ႇလပ်ႉ ဢမ်ႇထိင်းဢမ်ႇသိမ်း ဢမ်ႇမီးလွင်ႈတၢင်းသိူမ်ႇသိမ်းသင်ဢိတ်း ၵႂၢမ်းသွၼ်ၶွင်ပုတ်ႉထႁဝ်းၼႆႉ။ ၵူၺ်းၵႃႈ ႁဝ်းတေယွမ်းႁပ်ႉလႆႈ ဢမ်ႇယွမ်းႁပ်ႉလႆႈ ၵႃႈၼၼ်ႉၵူၺ်း။ မၼ်းတိုၼ်းပဵၼ်သဵတ်ႈၸႃႇၶွင်မၼ်းယူႇယဝ်ႉဝႃႈ ယွမ်းႁပ်ႉ ဢမ်ႇယွမ်းႁပ်ႉၵေႃႈ မၼ်းတိုၼ်းပဵၼ်ၸိူင်ႉၼၼ်ၼႃႇ။ မၼ်းမၼ်ႈၵိုမ်းၼႆႉ ႁဝ်းဢမ်ႇယွမ်းႁပ်ႉဝႃႈ မၼ်းဢမ်ႇမၼ်ႈၵိုမ်း၊ ဢမ်ႇယွမ်းႁပ်ႉဢဝ်သေတႃႉၵေႃႈ မၼ်းၵေႃႈတိုၼ်းဢမ်ႇမၼ်ႈၵိုမ်း မိူၼ်ၼၼ်ၼႃႇ။ မၼ်းပဵၼ်တုၵ်ႉၶ၊ ဢမ်ႇယွမ်းႁပ်ႉဝႃႈ မၼ်းပဵၼ်တုၵ်ႉၶၼႆၵေႃႈ မၼ်းၵေႃႈဢမ်ႇပူၼ်ႉ ၵမ်းလိုၼ်းသုတ်းၵေႃႈ တုၵ်ႉၶၼႆႉ။ မၼ်းပဵၼ်ဢၼတ်ႉတၼႆ ဢမ်ႇယွမ်းႁပ်ႉဢဝ်သေတႃႉၼႆၵေႃႈ ၵမ်းလိုၼ်းသုတ်းမႃးၵေႃႈ မၼ်းၵေႃႈပဵၼ်ဢၼတ်ႉတၶႃႈ။ လိူဝ်သေဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ မၼ်းဢမ်ႇမီးလႆႈ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈတြႃး သဵတ်ႈၸႃႇတြႃးၼႆႉ ၵွပ်ႈပိူဝ်ႈမၼ်းၸိုဝ်ႈၸႂ်ႈမၢၼ်ႇမႅၼ်ႈၼၼ်ႉလႄႈ ဢမ်ႇမီးၽႂ်တႃႇတေမႃးၶေႉၶဵင်ႇလႄႈထဵင်လႆႈ ၵႂၢမ်းသင်ႇသွၼ်ၶွင်ပုတ်ႉထႁဝ်းၼၼ်ႉ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃး လွင်ႈဢၼတ်ႉတဝိပသ်သၼႃႇၼႆႉၵေႃႈ မၼ်းလုၵ်ႉတီႈဢၼတ်ႉတလၵ်ႉၶၼသုတ်ႇၼႆႉမႃး။ ႁဝ်းၵေႃႈလႆႈမႃးၵျၢင်ႉတိုဝ်းၵမ် လႄႈ ႁႂ်ႈႁဝ်းပေႃးႁူႉလွင်ႈဢၼတ်ႉတၼႆႉ လုၵ်ႉတီႈလႂ်မႃး ႁဵတ်းႁႂ်ႈႁဝ်းဢဝ်ပဵၼ်ဢၼတ်ႉတ ၽႂ်ႁၢမ်ႈႁေႃးဝႆႉ။ ပိၺ်ႇၺႃႇသီႇၵေႃႈလႄႈ သမ်ႉၵႂႃႇသွၵ်ႈႁႃမႃး တီႈတႄႉမၼ်းမီးယူႇယဝ်ႉ။ ၵေႃႉဢၼ်လႆႈၵႂႃႇထူပ်းၺႃးမႃး သမ်ႉပဵၼ်ၽႂ်ၼႆ ၼႆႉၵေႃႈ ႁဝ်းထုၵ်ႇလီႁူႉပိုၼ်းဝႆႉၼင်ႇၵဝ်ႇ။ ဢၼ်မႃးသပ်းလႅင်းလႄႈ လႆႈမႃးသင်ႇမႃးသွၼ်ႁဝ်း ပေႃးလႆႈမႃးထိုင် ၵိင်ႇၽဵင် ပေႃးၽႄႈၵႂႃႇၼႂ်းမိူင်းတႆးလႄႈသင် ၼႂ်းမိူင်းထႆးလႄႈသင်ၼႆႉ လုၵ်ႉတီႈၽႂ်မႃးၼႆႉ လုၵ်ႉတီႈၸဝ်ႈတႆးႁဝ်းမႃး ႁဝ်းဝႃႈ ၸဝ်ႈပူႇထီး ဝိၸိတထမ်ႇမ ၼတႃႇရၢမ်းထမ်ႇမူဝ်း ပဵၼ်တႆးႁဝ်းလႄႈ လႆႈဢဝ်ၺၢၼ်ႇပိၺ်ႇၺႃႇၸဝ်ႈၵဝ်ႇ ဝူၼ်ႉထတ်းသၢင် ၵွပ်ႈပိူဝ်ႈဝႃႈ တူဝ်ၸဝ်ႈၵဝ်ႇ လႆႈႁဵၼ်းႁူႉဝႆႉ ၼႂ်းမိူင်းထႆးလႄႈသင် မိူင်းမၢၼ်ႈလႄႈသင် လႆႈပဵၼ်သြႃႇၵမ်ႇမထၢၼ်းမႃး ၵူႈတီႈၵူႈတၢင်းလႄႈသင်ၼႆႉ ဢဝ်မႃးၵျၢင်ႉတိုဝ်းၵမ်ၵေႃႈ ဢမ်ႇထူပ်းလႆႈတြႃး။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ပွႆႇၽႃႈဝၢင်းပႅတ်ႈလွင်ႈ တၢင်းၵျၢင်ႉတိုဝ်းၵမ်ၸဝ်ႈၵဝ်ႇၼၼ်ႉ ပႅတ်ႈသဵင်ႈသဵင်ႈလႄႈ သမ်ႉၶိုၼ်းဝူၼ်ႉၶူၼ်ႉၶႆႈၶိုၼ်း မိူဝ်ႈဢၼ်ပုတ်ႉထၽြႃးပဵၼ်ၸဝ်ႈႁေႃးတြႃးဝႆႉ။ ၽြႃးပဵၼ်ၸဝ်ႈၼႆႉ ႁေႃးတြႃးဢၼ်လႂ်ဢွၼ်တၢင်းၼေႃႈၼႆႉ ႁေႃးၵပ်းၵၢႆႇလူၺ်ႈ ထမ်ႇမသဵတ်ႈၸႃႇဢွၼ်တၢင်း။ ဝၢႆးသေထမ်ႇမသဵတ်ႈၸႃႇၼၼ်ႉ ၵေႃႉလႂ်ၽူႈလႂ် သမ်ႉပဵၼ်လႆႈတြႃးၵႂႃႇၼေႃႈ။ ၽီၶဝ်သၢင်ၶဝ် လႆႈတြႃးၵႂႃႇ။ ၵူၺ်းၵႃႈ ၵူၼ်းၼႆႉၵေႃႈ လႆႈတြႃးယူႇ၊ ၵူၺ်းၵႃႈ မၼ်းဢမ်ႇၸႂ်ႈဝႃႈ ပဵၼ်တြႃးဢၼ်ၸၼ်ႉသုင်တိူဝ်ႉ။ ၵမ်းၼႆႉ ထိုင်တီႈႁေႃး လိူၼ် 8 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈၼၼ်ႉ ႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉ ထတ်းၵၼ် ပေႃးပဵၼ် 5 ဝၼ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်တြႃးပရမတ်ႉ၊ မၼ်းပဵၼ်တြႃးဢွၵ်ႇပူၼ်ႉမူၼ်ႉလွတ်ႈ၊ မၼ်းပဵၼ်တြႃးတီႈဢၼ်လိုၵ်ႉလမ်ႇၵမ်ႇၽီႇလႄႈ ၵေႃႉဢၼ်ပဵၼ်သြႃႇသုမႃးလူင်ႁဝ်း ပဵၼ်ႁူဝ်ပဝ်ႈလူင် ဢၼတ်ႉတဝိပသ်သၼႃႇၵမ်ႇမထၢၼ်းၼၼ်ႉၼႆႉ ၸင်ႇလႆႈမႃးဝူၼ်ႉၶူၼ်ႉၶႆႈဝႃႈ ၵဝ်တေဢဝ်ဢၼတ်ႉတၼႆႉ ပဵၼ်ၶိူင်ႈၵျၢင်ႉတိုဝ်းၵမ်ၵႂႃႇ၊ ဢၼ်လႂ်သဵၼ်ႈဢၼ်လႂ်တီႈမၼ်းၽုတ်းပေႃႇမႃးၵေႃႈ ၵဝ်တေဢဝ်ဢၼတ်ႉတၼႆႉတတ်းၵႂႃႇ။ ၵႅၼ်ႇၸဝ်ႈၸင်ႇတေယုမ်ႇယမ်ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢၼတ်ႉတ။ ဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶဝ်ႈၵႂႃႇႁၼ် သမ်ႇမႃႇတိတ်ႉထိႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ တေႃႇထိုင်ပေႃးထူပ်းၺႃးလႆႈတြႃးၵႂႃႇလႄႈ ဢဝ်လႆႈမႃးသင်ႇမႃးသွၼ်ႁဝ်းလႄႈ မီးၶိင်ႇၽႄၵႂႃႇ တေႃႇထိုင်ဢၼ်ႁဝ်းပဵၼ်လုၵ်ႈၼွင်ႉတပႄးလႄႈ ႁဝ်းပေႃးလႆႈမႃးၵျၢင်ႉတိုဝ်းၵမ်လႄႈ ပေႃးယၢမ်ႈၸွမ်းသဵၼ်ႈတၢင်းၶဝ်ၸဝ်ႈၼႆၵေႃႈ တေလႆႈၵႂႃႇၸွမ်းသဵၼ်ႈတၢင်းၶဝ်ၸဝ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းမီးတီႈၵႂႃႇတီႈမႃးၵႃႈႁဝ်းဝႃႈ။ တီႈတႄႉမၼ်းတိုၼ်းမီးပိုၼ်ႉထၢၼ်မၼ်းဝႆႉယူႇယဝ်ႉ။ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉယူႇယဝ်ႉ။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်းဢမ်ႇဢဝ်မႃးလၢတ်ႈမႃးႁေႃးၼၼ်ႉၵႃႈ။ ပေႃးမၼ်းႁေႃးမဵဝ်းၼႆႉၼႆႉ မၼ်းဢမ်ႇဢဝ်ၸႂ်ၽႂ်လူး။ မၼ်းတိုၼ်းဝႃႈသိုဝ်ႈသိုဝ်ႈၼႃႇ မၼ်းၵေႃႈဢဝ်ၸႂ်ၵေႃႉၼၼ်ႉ ဝႆႉၼႃႈလဵၵ်ႉၼႃႈ ဢွၼ်ႇသင်ဢႃႈ မၼ်းတိုၼ်းဝႃႈၵႂႃႇသိုဝ်ႈသိုဝ်ႈ ပဵၼ်ၶုၼ်ၵေႃႈယဝ်ႉ ပဵၼ်သထေးလူင်ၵေႃႈယဝ်ႉ ပဵၼ်ၵူၼ်းထၢၼ်ႈၵူၼ်းယွၼ်း မၼ်းဝႆႉတီႈတၢမ်ႇတီႈသုင် မၼ်းၸႅၵ်ႇၽႄ မၼ်းၸႅၵ်ႇၸိူဝ်ႉၸႅၵ်ႇၶိူဝ်း ၼႆႉပဵၼ်တႆးလူး ၼႆႉပဵၼ်မၢၼ်ႈလူး ၼႆႉပဵၼ်ၶႄႇလူး ႁဝ်းလူဝ်ႇတူၺ်းတႆးႁဝ်းၵေႃႈ လူဝ်ႇၸွႆႈတႆးႁဝ်း မၼ်းၸႂ်ႈ သႃႇသၼႃႇပုတ်ႉထႁဝ်းၼႆႉ မၼ်းလိူၵ်ႈၸိူဝ်ႉၶိူဝ်း ၼႆဝႃႈ ႁဝ်းပဵၼ်တီႇမူဝ်ႇၶရေႇသီႇ မၼ်းပဵၼ်လွတ်ႈလွတ်ႈလႅဝ်းလႅဝ်းဢႃႈ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းယႃႉ ၽြႃးပဵၼ်ၸဝ်ႈၼႆႉ မၼ်းတွၼ်းသိူင်ႇသိမ်း ဢၼ်ႁဝ်းပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ၼႆႉ ပေႃးပဵၼ်ၸိူင်ႉၼၼ်မႃးၼႆႉ မၼ်းလုၵ်ႉတီႈ သြႃႇသုမႃးလူင်ႁဝ်းလႄႈ ဢွၼ်မႃး ႁဝ်းၵေႃႈလႆႈဢဝ်ၸွမ်းသဵၼ်ႈတၢင်း တီႈၽြႃးပဵၼ်ၸဝ်ႈႁေႃးဝႆႉလႄႈ ယိူင်းၸူးထိုင် သြႃႇသုမႃးႁဝ်းလႄႈ လႆႈမႃးၸၢင်ႈတိုဝ်းၵမ်ၵႂႃႇၼႆႉ မၼ်းမီးတီႈၵႂႃႇတီႈမႃးမၼ်းၼႆႉလႄႈ ၸင်ႇဝႃႈ လႆႈမႃးလၢတ်ႈမႃးၶႆႈၼႄ ၸႂ်ႈယူႇယူႇလႄႈ ထုၼ်ႇဢဝ်ဢွၵ်ႇၵႂႃႇႁွင်ႈၾႆးမၼ်းၸႂ်ႈ မၼ်းမီးတီႈၵႂႃႇတီႈမႃးမၼ်းၼၼ်ႉၵႃႈ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈမႃးသပ်းလႅင်းႁဝ်း ပေႃးပွင်ႇသႅင်လႅင်းၸႂ်ၼၼ်ႉ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ဝၢႆးသေ ဝႃႈလွင်ႈတၢင်းလီ ဢၼ်မီးလွင်ႈတၢင်းယုမ်ႇၽိတ်း ဝူၼ်ႉၽိတ်းဝႆႉလႄႈ ၼင်ႇႁိုဝ်လႄႈ သမ်ႉတေႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၵႅၼ်ႇၸဝ်ႈႁေႃးဝႆႉဝႃႈ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမီးလွင်ႈတၢင်းႁၼ်ၽိတ်းယုမ်ႇၽိတ်းဝႆႉ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ မၼ်းမီးဝႆႉၸိူင်ႉၼၼ်လႄႈ ပေႃးၽႂ်ၶႂ်ႈႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၵေႃႈ ထွမ်ႇဢဝ်လီလီၼႆႉ ၸင်ႇၶိုၼ်းႁေႃးတြႃးပၼ်ၸဝ်ႈ ပၼ်ၸဝ်ႈဝႃႈ ၵီႇႁႃႇၸဝ်ႈၼၼ်ႉ ၸွင်ႇတေႁေႃးသိုဝ်ႈၼႆႉ ၵွပ်ႈပိူဝ်ႈဝႃႈ ပေႃးတေဢၼ်ပဵၼ်တွၼ်ႈပဵၼ်တွၼ်ႈၼႆၵေႃႈ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၼႆၵေႃႈၸႂ်ႈ။ ၶၼ်ႇထႃႇႁႃႈပိူင်ၼၼ်ႉ ဢဝ်လွင်ႈတၢင်းသမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်သၽႃႇဝပိူင်တႄႉ။ ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်တုၵ်ႉၶ။ ယဝ်ႉတီႈဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ။ ထမ်းမီးႁၼ် ႁၼ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶတီႈမၼ်းၵိူတ်ႇၶိုၼ်ႈ တီႈၶၼ်ႇထႃႇႁႃႈပိူင်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ တႄႇပေႃးဢၼ်လၢႆးႁဵတ်းမၼ်းတႄႉတႄႉၵေႃႈ မီးသွင်ပိူင်၊ ၵူၺ်းၵႃႈ လၢႆးႁႃမၼ်းတႄႉၵေႃႈ မီးယူႇ လၢႆးႁႃလၢႆးႁဵတ်း UHF 已断开。 လၢႆးႁႃလၢႆးႁဵတ်း လၢႆးၸၢင်ႈလၢႆးတိုဝ်းၵမ်မၼ်းၼႆႉၵေႃႈ မီးသၢမ်ပိူင်။ လွင်ႈဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းတုၵ်ႉၶ။ ပေႃးႁူႉႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶယဝ်ႉၼႆၸိုင် ၸင်ႇတေတတ်းလပ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉၼႃႇ။ ၸင်ႇဝႃႈ သဵၼ်ႈတၢင်းမၼ်းၼႆႉမီး ၼႆၵေႃႈ ပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းယုမ်ႇၽိတ်း၊ ဢၼ်ႁၼ်ၽိတ်းယုမ်ႇၽိတ်းၼႆႉ ပဵၼ်ႁွင်ႉဝႃႈ သမုတယသၸ်ႉၸႃႇ ပဵၼ်ႁဵတ်ႇၶွင်တုၵ်ႉၶတင်းသဵင်ႈ။ ၼင်ႇႁိုဝ်လႄႈ ႁဝ်းပေႃးတေႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ ပဵၼ်သင်၊ ပဵၼ်မၵ်ႉၵသၸ်ႉၸႃႇ။ မၵ်ႉၵသၸ်ႉၸႃႇၼႆႉ ပဵၼ်သင်၊ ပဵၼ်ဢၼတ်ႉတ။ သမုတယသၸ်ႉၸႃႇၼၼ်ႉ ပဵၼ်သင်၊ ပဵၼ်ဢတ်ႉတဢွၼ်ႁူဝ်။ မၵ်ႉၵသၸ်ႉၸႃႇၼၼ်ႉ ပဵၼ်ဢၼတ်ႉတဢွၼ်ႁူဝ်။ တေလႆႈမႃးယဝ်ႉတီႈဝႃႈၸိူင်ႉႁိုဝ်ၼႆ မႃးယဝ်ႉတီႈဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတဝႆႉ ၼႄႉတီႈယဝ်ႉယဝ်ႉမၼ်း။ ဢၼ်ၼႆႉ ဢၼတ်ႉတလၵ်ႉၶၼသုတ်ႇၼၼ်ႉ ယွၼ်ႉပိူဝ်ႈသင်လႄႈပဵၼ်ဢၼတ်ႉတ၊ ယွၼ်ႉပိူဝ်ႈဝႃႈ မၼ်းၵိုဝ်းမၼ်းပဵၼ်တုၵ်ႉၶၼၼ်ႉၼႃႇ။ ဢၼ်ၼႆႉ သမ်ႇမႃႇတိတ်ႉထိ ၶဝ်ၵႂႃႇႁၼ်သၽႃႇဝၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ။ မၼ်းတေထၢမ်မႃးၼႃႇ ယွၼ်ႉပိူဝ်ႈသင်လႄႈပဵၼ်တုၵ်ႉၶ၊ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်းလႄႈပဵၼ်တုၵ်ႉၶ။ ႁဵတ်ႇတီႈမၼ်းဢမ်ႇမၼ်ႈၵိုမ်းၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းၵႂႃႇယိုတ်းယပ်းၵပ်းမၼ်ႈၼႆႉဝႃႈ ထၢင်ႇဝႃႈမၼ်းမၼ်ႈၵိုမ်း၊ ထၢင်ႇဝႃႈမၼ်းပဵၼ်ၶၼ်ႇထႃႇၶွင်ၵဝ်၊ ထၢင်ႇဝႃႈမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ တီႈတႄႉ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်၊ မၼ်းဢမ်ႇၸႂ်ႈတုၵ်ႉၶၶွင်ၵဝ်၊ မၼ်းဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ၼႆႉ တီႈၵႂႃႇတီႈမႃးမၼ်း ၼႃႇ။ ပေႃးႁဵတ်းၸိူင်ႉၼႆ တီႈတီႈၼႆၵေႃႈ ႁိုင်ၼၢၼ်းၵႃႈၼႆၵေႃႈ ဢတ်ႉတတိတ်ႉထိၼႆႉ မၼ်းတေတူၵ်းၵႂႃႇ၊ ဝိၸိၵိတ်ႉသႃႇၼၼ်ႉ တေတူၵ်းၵႂႃႇ။ ၼႆႉ ၽြႃးပဵၼ်ၸဝ်ႈႁေႃး လွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ႁဝ်းဝႃႈ ပေႃးတေဝႃႈပဵၼ်တွၼ်ႈပဵၼ်တွၼ်ႈၼႆၼႆႉ မၼ်းယၢဝ်း။ ဢၼ်ႁဵတ်းၵၢၼ်မၼ်းတႄႉတႄႉၼၼ်ႉ တင်းသဵင်ႈတင်းမူတ်း ၶၼ်ႇထႃႇႁႃႈပိူင်ၼႆႉ မီးတုၵ်ႉၶၵူၺ်း။ ယႃႇပေၵႂႃႇဝူၼ်ႉ ယႃႇပေၵႂႃႇထၢင်ႇယႂ်ႇ ယႃႇပေၵႂႃႇယိုတ်းယၢပ်ႇၵပ်းမၼ်းၼၼ်ႉလႄႈ ဢဝ်တင်ႈတႄႇ ရုပ်ႈ ဝိၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ဢမ်ႇပိုင်ႈလႆႈႁဵတ်းဢၼ် မၼ်းမိူၼ်ႁိူၼ်းႁႃႈလင်ၼၼ်ႉၼႃႇ။ ႁဝ်းသမ်ႉမေႃၶၢႆႉဢွၵ်ႇၶၢႆႉမႃး ဢထိပ်ႉပႄႇမၼ်း။ ႁဝ်းမီးႁိူၼ်းဝႆႉႁႃႈလင် ၸႂ်ႁဝ်းၼႆႉ ၶၢႆႉၵႂႃႇၵူႈတီႈ။ ပေႃးယူႇႁိူၼ်းၼိုင်ႈပျေႃႇ ၶၢႆႉၵႂႃႇထႅင်ႈႁိူၼ်းၼိုင်ႈ၊ ႁိူၼ်းၼိုင်ႈပျေႃႇ ၶၢႆႉၵႂႃႇႁိူၼ်းၼိုင်ႈ။ ႁိူၼ်းႁႃႈလင်ၼႆႉ ႁိူၼ်းဝိၺၢၼ်ႇ ႁိူၼ်းရုပ်ႈ ႁိူၼ်းဝိၺၢၼ်ႇ ႁိူၼ်းဝေႇတၼႃႇ ႁိူၼ်းသၺ်ႇၺႃႇ ႁိူၼ်းသင်ႇၶႃႇရ။ ထၢင်ႇဝႃႈမၼ်းမၼ်ႈၵိုမ်းတိၵ်းတိၵ်း ထၢင်ႇဝႃႈမၼ်းပဵၼ်သုၶတိၵ်းတိၵ်းၼၼ်ႉၼႃႇ ႁဝ်းၶၢႆႉတိၵ်းတိၵ်းဢႃႈ။ ႁဝ်းဝႃႈ ဢေႃႈ မိူၼ်ႁဝ်းမီးလုၵ်ႈႁႃႈၵေႃႉဢႃႈ ႁဝ်းဝႃႈပိူင်မၼ်း ၵူၼ်းယၢမ်ႈမီးလုၵ်ႈမီးလၢင်းၵေႃႈ ႁဝ်းမီးလုၵ်ႈႁႃႈၵေႃႉၼႆလႄႈ ယူႇၵေႃႉထူၼ်ႈၼိုင်ႈ ယူႇၵႂႃႇယူႇမႃး ပိူၼ်ႈၶႂ်ႈၸင်းမႃးသေ လုၵ်ႈပႂ်ႉလႆႈသင် လုၵ်ႈၶိူၺ်လႆႈသင် ၵူၼ်းထဝ်ႈသူမ်ႈသူပ်းၼမ်မႃးလူး။ ပေႃးထဝ်ႈမႃးၵေႃႈ ၵဝ်းထူၼ်ႈ ၵူၼ်းထဝ်ႈၵဝ်းထူၼ်ႈ ယင်းလီဢႃႈ။ ၵမ်းပေႃးပဵၼ်ၵဝ်းထႆႈ ၵႂၢႆးထဝ်ႈသုၵ်ႉသၵ်ႉဢႃႈ ႁဵတ်းယူႇ ဢမ်ႇႁူႉသမ်ႉႁဵတ်းယူႇဢႃႈ ၵႂၢႆးထႆၼႃး ဢမ်ႇလႆႈၵိၼ်ၶဝ်ႈၼၼ်ႉၼႃႇ တေပဵၼ်ၵဝ်းထႆ ၵႂၢႆးထဝ်ႈဢႃႈ။ မိူၼ်ၼၼ်ၼင်ႇၵဝ်ႇဝႃႈ ၵိလေႇသႃႇၼၼ်ႉ ၵမ်းယူႇၸွမ်းလုၵ်ႈၵေႃႉထူၼ်ႈၼိုင်ႈ ယူႇၵႂႃႇယူႇမႃး ယူႇၸွမ်းလုၵ်ႈပႂ်ႉၵေႃႉထူၼ်ႈၼိုင်ႈၼႆႁဝ်းဝႃႈ ယူႇၵႂႃႇယူႇမႃး ပိူၼ်ႈၸင်းဢႃႈ ဢမ်ႇၼႆ မိူဝ်ႈလုၵ်ႈငဝ်ႈမၼ်း 3 ဝၼ်း 7 ဝၼ်းတႄႉ ဢမ်ႇပဵၼ်သင်။ ဢၼ်ႁဝ်းပၼ်ဢမူၺ်ႇၶႃႈၵုၼ်ၼႆႉ ႁဝ်းဢမ်ႇပၼ်ၽဵင်ႇၵၼ်ၼေႃႈ။ ဢၼ်ႁဝ်းႁၵ်ႉ ႁဝ်းဢမ်ႇၶႂ်ႈပၼ်ၼမ်။ ဢၼ်ႁဝ်းဢမ်ႇပေႃးႁၵ်ႉ ႁဝ်းဢမ်ႇၶႂ်ႈပၼ်ၵႄႇ၊ ဢၼ်ၶဝ်ပေႉတူဝ်ၼႆႉ ႁဝ်းဢမ်ႇပေႃးပၼ်ၵႄႇ။ ၶဝ်သမ်ႉဢမ်ႇဝူၼ်ႉၸိူင်ႉၼၼ်ၼေႃႈ။ ဝႃႈၼႆ ယူႇၸွမ်းပိူၼ်ႈၵေႃႈ ပဵၼ်ၸႂ်ပိူၼ်ႈၼႃႇ၊ ႁဵတ်းၵေႃႉလႂ်ပဵၼ်ဢၼ်ၼၼ်ႉၼႃႇ။ ၵူၼ်းထဝ်ႈၼႆႉ တေၵႂႃႇမိူဝ်ႈလႂ် တေၵႂႃႇၵေႃႈဢမ်ႇၵႂႃႇၼႆ။ ပွင်ႉမႃး လုၵ်ႈပႂ်ႉၵေႃႈ ၼႃႈငေႃးၼႃႈႁဵဝ်ႇမႃး ၵမ်းၼႆႉ လိုဝ်ႈပိူဝ်ႈ ၵမ်းၼႆႉ ဝႃႈၶိတ်ႈဝႃႈပၢႆမႃး ၸိူၵ်ႈၵိၼ်ၸၢင်ႈ သႂ်ႇပၼ်ၵိူဝ်ၸဵမ်းၸဵမ်းဢႃႈ ၵမ်းၼႆႉ ၸိူၵ်ႈၵိၼ်ၸၢင်ႈ သႂ်ႇပၼ်ၽိၵ်ႉၽဵတ်းၽဵတ်း ၶႂ်ႈပျႃးသၼ်ႇတႃႇမႃး ၵမ်းၼႆႉ ယူႇဢမ်ႇလႆႈ ၵမ်းၼႆႉ ဢလူဝ်း ႁဵတ်းပၼ်ၵဝ်တၢၼ်ႇၼႆႉ ၵဝ်မီးလုၵ်ႈဢူဝ်ႈ ၼႆ ၵဝ်တေၵႂႃႇႁႃလုၵ်ႈထူၼ်ႈသွင်ၵဝ် ၼႃႇ။ ၵမ်းၼႆႉ ပေႃးၵႂႃႇယူႇၸွမ်းလုၵ်ႈထူၼ်ႈသွင် 3 ဝၼ်း 5 ဝၼ်း ပဵၼ် ပေႃးႁိုင်ပဵၼ်ႁိုင်မႃး ဢဝ်တင်းၼၼ်ႉမိူၼ်ၵဝ်ႇ တေႁဵတ်းၸိူင်ႉႁိုဝ်ၵေႃႈႁဵတ်းၵႂႃႇ။ ထဝ်ႈၼႆႉ လုၵ်ႈလၢၼ်ၵေႃႈ ပေႃးဢမ်ႇဢဝ်မႃးယူႇ ၼင်ႈႁႂ်ႈႁဵတ်းၵႃႈၼႆႉၼႆ ၶႂ်ႈပွင်ႉမႃး ၵမ်းၼႆႉ ယူႇဢမ်ႇပျေႃႇဢႃႈ ၶၢႆႉၵႂႃႇထႅင်ႈႁိူၼ်းလင်ၼိုင်ႈ ၵမ်းၼႆႉ လင်ထူၼ်ႈသၢမ်ၵေႃႈ ၸိူင်ႉၼၼ်ၼင်ႇၵဝ်ႇ 3 ဝၼ်း 7 ဝၼ်း 5 ဝၼ်း လႆႈယူႇ ႁိုင်ၵႂႃႇႁိုင်မႃး ၶႂ်ႈပွင်ႉၶႂ်ႈလႃႇမႃး ၵမ်းၼႆႉ ယူႇလၢႆယၢင်ႇၼႃႇ ၶူဝ်းၵေႃႈဢမ်ႇသၵ်ႉ ယူႇ သၵ်ႉၶူဝ်းသၵ်ႉလဵင်း ဢၼ်တေမီးဢၵျူဝ်း ႁဵတ်းၶဝ်ႈႁဵတ်းၽၵ်းပၼ်ႁဝ်း ဢၼ်တေလီၼႆႉ ၼႆႉ သမ်ႉဝႃႈၸိူင်ႉၼႆ ယူႇဢမ်ႇပျေႃႇ ၵမ်းၼႆႉ ၶၢႆႉၵႂႃႇထႅင်ႈလင်ထီႉသီႇ 3 ဝၼ်း 7 ဝၼ်း ပဵၼ်သင် ႁိုင်ႁိုင်ၵႂႃႇ ပဵၼ်လိူၼ်မႃး ၶႂ်ႈပွင်ႉမႃး ၵမ်းၼႆႉ ႁိူၼ်းၵေႃႈ ဝူၵ်းဝူၵ်းဝိူဝ်ႇ ပေႃးဢမ်ႇပတ်း ပေႃးဢမ်ႇၽဵဝ်ႈ ပေႃးဢမ်ႇထူဢမ်ႇတူၺ်းၼႆႉ မႃးၸိူင်ႉၼၼ်ၼႃႇ။ မႂ်ႇမႂ်ႇၼႆႉ ပဵၼ်မႄႈပဵၼ်ပေႃႈ ပေႃးႁိုင်ပဵၼ်ႁိုင်မႃးၼႆႉ ႁႂ်ႈပဵၼ်ၵူၼ်းၸႂ်ႉဢႃႈ။ ၵေႃႈလႆႈထူၼ်ႈႁႃႈမႃးၼႆႉ ပဵၼ်ၸိူင်ႉၼၼ်ၼႃႇ။ ပေႃးဢမ်ႇတူၺ်းသူၼ်တူၺ်းႁႆႈ ပေႃးဢမ်ႇၵႂႃႇႁႃႁႃသူၼ် တေယူႇလွၵ်ႇယူႇလၢႆႁႅင်းလႃႈ။ ႁဝ်းဢမ်ႇလူဝ်ႇၵႂႃႇၵႃႉၵႂႃႇၶၢႆ ပေႃးဢမ်ႇမေႃတူၺ်းႁႆႈတူၺ်းသူၼ် ပေႃးဢမ်ႇမေႃပုၵ်ႇတႂ်ႈပုၵ်ႇၼိူဝ် ၼႆၸိူင်ႉၼႆ ဝၢင်းမႃး မၼ်းမီးလၢႆၸိူဝ်ႉလၢႆလွင်ႈၼေႃႈ။ ၵူၼ်းယၢမ်ႈမီးလုၵ်ႈၼႃႇ မႂ်းတေႁူႉၼင်ႇၵဝ်ႇ။ ပေႃးဢမ်ႇယၢမ်ႈမီးလုၵ်ႈတႄႉၵေႃႈ တေဢမ်ႇႁူႉ၊ ဢမ်ႇႁူႉၵေႃႈ လႆႈႁၼ်ယူႇၼင်ႇၵဝ်ႇ။ မိူၼ်ၼၼ်ၼင်ႇၵဝ်ႇဢႃႈ ၶၼ်ႇထႃႇႁႃႈပိူင်ၼႆႉ ၵႂႃႇႁိူၼ်းၼိုင်ႈ ထၢင်ႇယႂ်ႇႁိူၼ်းၼိုင်ႈဢႃႈ၊ ၵႂႃႇႁိူၼ်းၼိုင်ႈ ထၢင်ႇယႂ်ႇႁိူၼ်းသွင်၊ ၵႂႃႇႁိူၼ်းသွင် ထၢင်ႇယႂ်ႇႁိူၼ်းသၢမ်၊ ၵႂႃႇႁိူၼ်းသၢမ် ထၢင်ႇယႂ်ႇႁိူၼ်းသီႇ၊ ၵႂႃႇႁိူၼ်းသီႇ ထၢင်ႇယႂ်ႇႁိူၼ်းႁႃႈ၊ ႁဵတ်းၵႂႃႇႁဵတ်းမႃး မႃးၶွပ်ႈတီႈၵဝ်ႇၶိုၼ်းၼႃႇ။ ၵမ်းလိုၼ်းသုတ်းမႃး ႁိူၼ်းၵေႃႈယူႇဢမ်ႇလႆႈ ဝၼ်းၼႆႉလိုပ်ႈဢွၵ်ႇဢႃႈ ပဵၼ်ၼၼ်ၼႃႇ။ ဢၼ်ၼႆႉႁဝ်းဝႃႈလွင်ႈတြႃး၊ ဢၼ်ၼႆႉဝႃႈဢထိပ်ႉပႄႇလွင်ႈတြႃး၊ ဢမ်ႇၸႂ်ႈဝႃႈၶိတ်ႉဝႃႈပၢႆ ဢမ်ႇၸႂ်ႈ။ ၼႆႉမၼ်းပဵၼ်လွင်ႈတြႃးလႄႈ မၼ်းၽႃႇၺႃးလႄႈ လၢတ်ႈၼႄဢထိပ်ႉပႄႇမၼ်း။ ၵူၼ်းႁဝ်းၼႆႉ မၼ်းမိူၼ်ၼင်ႇႁဝ်းယူႇ မိူၼ်မီးလုၵ်ႈဝႆႉႁႃႈၵေႃႉ မီးႁိူၼ်းဝႆႉႁႃႈလင်ဝႃႈ။ ယူႇတီႈလႂ်ၵေႃႈ မၼ်းဢမ်ႇသိူဝ်းသႃႇၸႂ်လႆႈဝႃႈ မၼ်းပဵၼ်တုၵ်ႉၶၵၼ်ၼႃႇ။ ႁဝ်းတေၸႂ်ယႂ်ႇသင် ၸႂ်ယႂ်ႇၽႂ်လႆႈ။ တေႃႈၼင်ႇတူဝ်ႁဝ်း ယင်းဢမ်ႇၸႂ်ယႂ်ႇလႆႈၼႃႇ။ မၼ်းမိူၼ်လုၵ်ႈႁဝ်း မၼ်းမိူၼ်ႁိူၼ်း တီႈဢၼ်ႁဝ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း ဢၼ်ႁဝ်းမႃးၽၢၵ်ႇဝႆႉၸူဝ်ႈၶၢဝ်းဝႆႉဝႃႈ ၵမ်းလိုၼ်းသုတ်းမႃးၵေႃႈ ဢမ်ႇၶႂ်ႈၽၢတ်ႇၵေႃႈ ၵႃႈလႆႈၽၢတ်ႇဢႃႈ။ မၼ်းယူႇသေတႃႉ မၼ်းလီ မၼ်းၶႅမ်ႉၶိုဝ်သေတႃႉၼႆၵေႃႈ ပေႃးမၼ်းယူႇၶၢဝ်းယၢမ်းမႃးႁိုင်ယဝ်ႉၼႆၵေႃႈ မူတ်ႉပူၵ်ႇမူင်ႈမႅင်းသႆႉၵိၼ်ၵေႃႈ မၼ်းတိုၼ်းၵွႆတိုၼ်းပင်းဢႃႈ မၼ်းယူႇထႃႇဝရ မၼ်းၵိုမ်းလႆႈ ႁိူၼ်းႁႃႈလင်ဢၼ်ဝႃႈၼၼ်ႉ မိူၼ်ၼၼ်ၼင်ႇၵဝ်ႇဢႃႈ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ၸင်ႇဝႃႈ ယႃႇပေၵႂႃႇထၢင်ႇယႂ်ႇသင်ယဝ်ႉဢႃႈ။ တီႈဢၼ်ႁဝ်းယၢမ်ႈထၢင်ႇယႂ်ႇဝႆႉ ထၢင်ႇယႂ်ႇတူဝ်ၸဝ်ႈၵဝ်ႇ ထၢင်ႇယႂ်ႇၸႂ်ၸဝ်ႈၵဝ်ႇ ထၢင်ႇယႂ်ႇၼမ်ႉၵတ်ႉၸဝ်ႈၵဝ်ႇ ၸိူဝ်းၼႆႉၼႆႉ ပေႃးၵပ်းၵၢႆႇလူၺ်ႈလွင်ႈလေႃးၵၼႆႉ ဢမ်ႇလီၵႂႃႇၸူမ်းၸွမ်းဝႃႈ။ ဢၼ်ႁဝ်းၸႂ်ယႂ်ႇ ဢၼ်ႁဝ်းယိပ်းယပ်းၵပ်းမၼ်ႈဝႆႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်တုၵ်ႉၶမူတ်းၵူၺ်းဝႃႈ။ မၼ်းဢွၼ်ႁဝ်းပူၼ်ႉတုၵ်ႉၶ ထိုင်သုၶလႆႈဝႃႈ။ ၼႆႉ ၽြႃးပဵၼ်ၸဝ်ႈႁဝ်းသွၼ်ၼႆႉ ၼႆႉ ပေႃးႁဝ်းၶႂ်ႈပူၼ်ႉၼႆၵေႃႈ ဢၼ်တီႈမၼ်းပဵၼ်ယူႇ ပေႃးမႃးၼင်ႈတြႃးၼႆႉ ဢထိပ်ႉပႄႇမၼ်းပဵၼ်ႁိုဝ်လႃႇ။ ၶႃၵဝ်ၸဵပ်း ဢႅဝ်ၵဝ်ၸဵပ်း ၵူၼ်ႈၵဝ်ၸဵပ်း လုၵ်ႈၵဝ်ၸဵပ်း ၸိူဝ်းၼႆႉ လဵၼ်ႈလႄႇၸဵပ်းဢဝ်ၼႂ်းတူဝ်ၼႆႉတိၵ်းတိၵ်းဢႃႈ။ မၼ်းပႄႉၸဵပ်းဢဝ် ပၢႆႈၵႂႃႇတီႈၸႂ်ၵမ်းၼႆႉ ၼၼ်ႉလႃႇ ပွင်ႇဝႃႈ မၼ်းပၢႆႈႁိူၼ်းတူဝ် ၶၢႆႉၵႂႃႇယူႇႁိူၼ်းၸႂ်ဢႃႈ။ ၸႂ်ၵဝ်တေပုတ်းတေၶၢတ်ႇဢႃႈ ႁူဝ်ၸႂ်ဢူၼ်ႈ ႁူဝ်ၸႂ်ဢွၼ်ႇ ႁူဝ်ၸႂ်ဢမ်ႇမီးႁႅင်း ၸိူဝ်းၼႆႉ ပၢႆႈၵႂႃႇတီႈၸႂ် ယူႇပဵၼ်ႁိုင်ပဵၼ်ႁိုင်ၵႂႃႇၵေႃႈ မၼ်းလိုၼ်းၵႂႃႇဝႃႈ ၸႂ်ၼၼ်ႉၵေႃႈ မၼ်းၵေႃႈႁိုဝ် ၵမ်းၼႆႉ ပေႃးပူၼ်ႉၸႂ်ဢဝ်ၼႆ သမ်ႉၵႂႃႇလွင်ႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း လွင်ႈဝေႇတၼႃႇ ၼႂ်းဝေႇတၼႃႇၶၼ်ႇထႃႇၼၼ်ႉ မိူဝ်ႈလီၵေႃႈမီး မိူဝ်ႈႁၢႆႉၵေႃႈမီး လေႃးလႄးသုၼ်သၢၼ်ၵႂႃႇ ၼႆႉၵေႃႈ ပႆႇၸႂ်ႈ တေမၼ်းလီတႄႉတႄႉ သမ်ႉၶၢႆႉဝႃႈတၢင်းလင် ပိုင်ႈဢိင်တူဝ်ၵေႃႈ ထၢင်ႇဝႃႈတူဝ်ၼႆႉ တေပိုင်ႈဢိင်လႆႈ ၵမ်းလိုၼ်းသုတ်းၵေႃႈ ဢမ်ႇပိုင်ႈဢိင်လႆႈ ႁဵတ်းႁႂ်ႈပဵၼ်တုၵ်ႉၶလႄႈ ပိုင်ႈဢိင်ၸႂ် ၸႂ်ၵေႃႈ သမ်ႉဢမ်ႇမိူၼ်ၸႂ် ပိုင်ႈဢိင်ဢၼ်ပျေႃႇမူၼ်ႈသိူဝ်းၵေႃႈ သမ်ႉဢမ်ႇပျေႃႇမူၼ်ႈသိူဝ်းတႄႉ ပိုင်ႈဢိင်ဢၼ်သၼ်ႇၺႃႇ တီႈဢၼ်လႆႈမၵ်းမၼ်ႈ မီးသဵတ်ႈၸႃႇ မၵ်းမၼ်ႈၼႆလႄႈ ဝႃႈႁင်းၵၼ်ဝႆႉၼၼ်ႉၼႆၵေႃႈ ၵမ်းလိုၼ်းသုတ်းမႃးၼႆ သမ်ႉဢမ်ႇပိုင်ႈဢိင်လႆႈ ၵမ်းလိုၼ်းသုတ်းမႃးၵေႃႈ ဢမ်ႇပူၼ်ႉတၢင်းတုၵ်ႉၶ ပိုင်ႈဢိင်လိူဝ်သေ ႁိူၼ်းသင်ႇၶႃႇရယူႇ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၸိူဝ်းၼၼ်ႉ လွင်ႈတၢင်းတီႈဝူၼ်ႉထၢင်ႇဝႆႉတၢင်းၼႃႈၼၼ်ႉ လွင်ႈတၢင်းထၢင်ႇဢၼ်တီႈၵွၼ်ႇၼၼ်ႉ ထိုင်ၵႂႃႇယူႇတႄႉ မၼ်းမိူၼ်ၼင်ႇဢၼ်ႁဝ်းၶႂ်ႈထၢင်ႇဝႆႉ ၸိူဝ်းၼႆႉၼႆသင် ဢၼ်ၼႆႉႁဝ်းဝႃႈသပ်းလႅင်းႁႂ်ႈႁဝ်းပွင်ႇၸႂ် ၵမ်းလိုၼ်းသုတ်းမႃးၵေႃႈ ၶၢႆႉၵႂႃႇၸိူင်ႉၵေႃႈ ပဵၼ်ဢၼ်တုၵ်ႉၶမူတ်းမူတ်းၵူၺ်း ဢမ်ႇပိုင်ႈဢိင်လႆႈ ဢမ်ႇၸွႆႈထႅမ်လႆႈ ဢမ်ႇပဵၼ်တီႈဢၼ်ႁဝ်းၵိူဝ်းလီလႆႈတႄႉတႄႉ ၸင်ႇဝႃႈ ၶၼ်ႇထႃႇၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း ယွၼ်ႉဝႃႈမၼ်းဢမ်ႇမၼ်ႈဢမ်ႇၵိုမ်းၼႆႉ မၼ်းပဵၼ်တုၵ်ႉၶ ယွၼ်ႉပိူဝ်ႈဝႃႈမၼ်းပဵၼ်တုၵ်ႉၶၼႆႉ မၼ်းပဵၼ်ဢၼတ်ႉတ မၼ်းဢမ်ႇမီးလွၼ်ႉမီးၵႅၼ်ႇ သႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇ မွၵ်ႇမႆႉဢမ်ႇမီးတႃ မိူၼ်ၼင်ႇတုမ်ႈၵူၺ်ႈဢမ်ႇမီးလွၼ်ႉမီးၵႅၼ်ႇ ပဵၼ်ၼၼ်ဝႃႈ။ ပေႃးၶႂ်ႈႁႂ်ႈမၼ်း ႁႃတီႈဢၼ်မၼ်းမၼ်ႈၵိုမ်းတႄႉ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတ ထႃႇတေႉၼႆႉ တေလႆႈႁဵတ်းႁိုဝ်ၼႆ မီး သဵၼ်ႈတၢင်းတႃႇတေႁႃၼႆႉ တေလႆႈယၢင်ႈၸွမ်း ဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိ လွင်ႈတၢင်းၼိၸ်ႉၸၼႆႉ မီးၼႆ လွင်ႈတၢင်းသုၶၼၼ်ႉ မီးတႄႉ လွင်ႈတၢင်းဢမတထၢတ်ႈၼၼ်ႉၼႆၵေႃႈ မီးတႄႉ လွင်ႈတၢင်းတႃႇတေႁၼ်ၼိၸ်ႉၸလႆႈၼၼ်ႉ ႁဵတ်းၸိူင်ႉ မၼ်းၶႂ်ႈၸဵပ်းၸဵပ်းသႅပ်ႇသႅပ်ႇ ၵႅၼ်ႇၵႅၼ်ႇတူင်ႉတူင်ႉ ၼဵတ်းၼဵတ်းသၢၼ်သၢၼ် ၵိုဝ်ၵေႃႈယဝ်ႉဢႃႈ ယႃႇပေမုင်ႈမွင်းမၼ်း တူၺ်းတေႃႇထိုင်ပေႃးသုတ်းၵေႃႈ ၶႅၼ်းလီ ပေႃးမၼ်းသုတ်းၵႂႃႇၵေႃႈ မၼ်းၵေႃႈႁွတ်ႈတီႈဢၼ်မၼ်းဢမ်ႇလူႉဢမ်ႇလႅဝ် လႄႈသင် ပေႃးၶႂ်ႈထိုင်တီႈသုၶတႄႉၼႆၵေႃႈ တုၵ်ႉၶၼႆႉ မၼ်းၶႂ်ႈမႃးၵေႃႈမႃး ပေႃးဢမ်ႇမီးယင်းလူဝ်ႇႁႃၵွၼ်ႇၼႃႇ တေႁဵတ်းၸိူင်ႉၼင်ႇလႂ် မၼ်းတေႁၼ်ၸဵပ်း တေႁဵတ်းၸိူင်ႉၼင်ႇလႂ် မၼ်းတေတုၵ်ႉၶဝႆး တူၺ်းၵႂႃႇတိၵ်းတိၵ်း တုၵ်ႉၶၼႆႉ တေႃႇထိုင်တုၵ်ႉၶမၼ်းမီးသုတ်းၵႂႃႇၼႆၵေႃႈ မၼ်းတေထူပ်းၺႃးဝႃႈ ဢၼ်သုၶၼၼ်ႉ သၼ်ႇတိသုၶၼၼ်ႉ ပေႃးယိူၼ်ႉယၢပ်ႇၵေႃႈ တေလႆႈသၢပ်ႇဢႃႈ ပေႃးယိူၼ်ႉတုၵ်ႉၶၵေႃႈ တေလႆႈထိုင်သုၶဢႃႈ။ ပေႃးၶႂ်ႈပဵၼ်ဢမတထၢတ်ႈတႄႉ ဢၼ်ယိုၼ်းယၼ်မၵ်းမၼ်ႈဝႃႈ ပဵၼ်ႁဝ်းမီးႁဝ်းတႄႉယဝ်ႉၼႆၼႆႉ တေလႆႈတူၺ်းႁႂ်ႈမၼ်းႁၼ်ပဵၼ်ဢၼတ်ႉတ။ ပေႃးၶႂ်ႈႁၼ်ဢၼ်မၼ်း ဢၼတ်ႉတၼႆႉ မၼ်းမီးလွၼ်ႉမီးၵႅၼ်ႇၼေႃႈ။ ပေႃးမၼ်းမီးလွၼ်ႉမီးၵႅၼ်ႇ ဝႃႈတူၺ်းၵႂႃႇတိၵ်းတိၵ်းဝႃႈ တေႃႇထိုင်မၼ်းပေႃးႁၼ်ဝႃႈ မၼ်းပဵၼ်ဢၼတ်ႉတၼႆႉ မၼ်းတေၶဝ်ႈၵႂႃႇတီႈပဵၼ်သႃႇရင်ႇ တီႈဢၼ်မၼ်းမီးလွၼ်ႉမီးၵႅၼ်ႇ။ တီႈဢၼ်မီးလွၼ်ႉမီးၵႅၼ်ႇၼႆႉ ပဵၼ်သင် ပဵၼ်ၼိပ်ႉပၢၼ်ႇ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵေႃႈ ထူပ်းဢႃႈ။ ၵွပ်ႈပိူဝ်ႈၼၼ် လၢႆးႁဵတ်းၸၢင်ႈတိုဝ်းၵမ်မၼ်းၼႆႉၵေႃႈ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼၼ်ႉၼႃႇ ဝၢႆးသေၽြႃးပဵၼ်ၸဝ်ႈႁေႃးတြႃး ဢၼတ်ႉတလၵ်ႉၶၼ သုတ်းၵႂႃႇယဝ်ႉ သုတ်းသဵင်ႈၵႂႃႇယဝ်ႉၼႆၵေႃႈ တီႈတႄႉမၼ်းၵေႃႈ ဢမ်ႇၸႂ်ႈမီးၼမ်ၼၼ်ႉၵေႃႈ မၼ်းၸဝ်ႈၵေႃႈႁေႃးၵပ်းၵၢႆႇလူၺ်ႈ ရုပ်ႈ ဝေႇတၼႃႇ ဝေႇၺႃႇၼ သၺ်ႇၺႃႇ သင်ႇၶႃႇရ ဝႃႈလွင်ႈဢၼ်မီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းပဵၼ်ၼႆဢေႃႈ။ ၼင်ႇႁိုဝ်လႄႈ တီႈႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ မီးၼႆဢေႃႈၼႆ ပေႃးဝူၼ်ႉၸိူင်ႉၼႆယဝ်ႉၼႆၵေႃႈ ႁေႃးဢၼတ်ႉတလၵ်ႉၶၼ သုတ်းသဵင်ႈၵႂႃႇယဝ်ႉၼႆၵေႃႈ ၸဝ်ႈၵေႃးတၺ်ႇၺ ပဵၼ်ရႁၼ်းတႃႇၼၼ်ႉ ၶိုၼ်ႈသၢမ်မႃးၵမ်းလဵဝ်ၵၼ်ၼႃႇ။ ၸဝ်ႈဢၼ်ထတ်းမႃးၼၼ်ႉ ၸဝ်ႈဝပၼႆႉ ပဵၼ်သေႃးတႃႇပၼ်ႇၼႆႉၼႃႇ၊ လိူဝ်သေၼၼ်ႉ တိုၵ်ႉပဵၼ်လွင်းယူႇ။ ဢၼ်ၼႆႉ ႁဝ်းၵေႃႈ ဢမ်ႇၸႂ်ႈဝႃႈ တေၶႆႈလွင်ႈပိုၼ်းၶဝ်ၸဝ်ႈၼႃႇ၊ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈဢၼတ်ႉတ။ ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးႁဝ်းထွမ်ႇၶဝ်ႈၸႂ်လီလီ တၢၼ်ႇႁဝ်းတေႁတ်းၸုၼ်ႉတူဝ်ၸုၼ်ႉၸႂ်ၼၼ်ႉ တီႈတႄႉမၼ်းၵေႃႈ မၼ်းႁႂ်ႈၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းၼၼ်ႉၵူၺ်းၼင်ႇၵဝ်ႇ။ ဢၼ်မၼ်းၸုၼ်ႉယၢပ်ႇၼႆႉ ႁဝ်းလူဝ်ႇႁတ်းၸုၼ်ႉလႆႈၵူၺ်း။ ပေႃးႁတ်းၸုၼ်ႉလႆႈ ၸုၼ်ႉဢၼ်ၼႆႉလႆႈၼႆၵေႃႈ မၼ်းတေႁွတ်ႈၵႂႃႇတီႈပဵၼ်ဢၼတ်ႉတၼၼ်ႉၼႃႇ။ ၸင်ႇဝႃႈ လၢႆးႁဵတ်းၸၢင်ႈတိုဝ်းၵမ်မၼ်းတႄႉတႄႉ ဢၼ်ႁဝ်းမႃးၼင်ႈလပ်းတႃၼႆႉ ယၢပ်ႇတူၺ်းၶၼ်ႇထႃႇသီႇပေႃး တေႃႇပၢႆတိၼ် မၼ်းၼိုင်ႈႁၼ်လီလီၼႃႇ ၼႂ်းယုၵ်ႉၶၼ်ႇထႃႇၼႆႉ။ ၸႂ်ၼႆႉ မၼ်းပႆႇႁၼ်တိူဝ်ႉ မၼ်းတေႁၼ်မႃးတီႈၶႃၸဵပ်း ဢႅဝ်ၸဵပ်း ႁူဝ်ၸဵပ်းၼႆႉ မၼ်းပဵၼ်ယုၵ်ႉၶၼ်ႇထႃႇၼႃႇ။ လွင်ႈဢၼ်ၸဵပ်းၼၼ်ႉ မၼ်းပဵၼ်လွင်ႈမၼ်း။ ၵွပ်ႈပိူဝ်ႈမၼ်းမီးဢၼိၸ်ႉၸ မၼ်းၵိုမ်း မၼ်းၸဵပ်း ဢၼ်ၼၼ်ႉ မၼ်းပဵၼ်လွင်ႈမၼ်း။ ယႃႇပေၵႂႃႇဝူၼ်ႉဝႃႈ ၸဵပ်းယဝ်ႉ ၵႅၼ်ႇယဝ်ႉ၊ ယႃႇပေၵႂႃႇဝူၼ်ႉဝႃႈ ၶႃၵဝ် မိုဝ်းၵဝ်၊ မၼ်းပဵၼ်လွင်ႈမၼ်းၵူၺ်း။ ႁႂ်ႈႁဝ်းႁူႉဝႃႈ ဢၼ်တီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ မၼ်းပဵၼ်တုၵ်ႉၶမဵဝ်းလဵဝ်ဢၼ်လဵဝ် တီႈမၼ်းၵိူတ်ႇၶိုၼ်ႈၼႂ်းယုၵ်ႉႁဝ်းၼႆႉ။ ၵွပ်ႈပိူဝ်ႈသင်လႃႇ ၸဵပ်းတီႈမၼ်းၵိူတ်ႇၶိုၼ်ႈၼႂ်းယုၵ်ႉၶၼ်ႇထႃႇ ယုၵ်ႉဢၼ်ဝႃႈၼၼ်ႉ ဢၼ်တီႈပဵၼ်သင် ပေႃးပိၼ်ႇပဵၼ်ၵႂၢမ်းတႆးႁဝ်းၼႆႉ ပဵၼ်သင်လႃႇ မၼ်းသိုပ်ႇပဵၼ်သိုပ်ႇလူႉဢႃႈ။ ၸဵပ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုၵ်ႉပဵၼ်သွၵ်ႇ ပဵၼ်ဝႃးပဵၼ်လၵ်း၊ မၼ်းပဵၼ် မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းၼႃႇ။ ပဵၼ်သၽႃႇဝၶွင်ယုၵ်ႉ။ ၵိုတ်းလႄႈ မၼ်းဢမ်ႇၵိုတ်းလႆႈ၊ မၼ်းၵေႃႈႁဵတ်းၵၢၼ်မၼ်းယူႇ တင်းဝၼ်းတင်းၶိုၼ်းၼၼ်ႉၼႃႇ။ ႁဝ်းဢမ်ႇယွမ်းႁပ်ႉမၼ်းၵႄႈၼႃႇ။ ပေႃးႁဝ်းဢမ်ႇယွမ်းႁပ်ႉမၼ်းမႃး ႁဝ်းၶႂ်ႈၽိုၼ်းၶႂ်ႈၼိုင်ၼႆႉ ၶႂ်ႈၵႂႃႇ တေႃႇတႄႇသၵ်ႉသႃႇဢိတ်းဢိတ်း ပေႃးမၼ်းၼႃႇ မၼ်းပဵၼ်ၶိုၼ်း ယဝ်ႉၵေႃႈ ပေႃးႁဝ်းဢမ်ႇပႆႇယွမ်းႁပ်ႉလႆႈၼႆ ပဵၼ်ၼႃႇ။ ထိုင်တီႈႁဝ်းယွမ်းႁပ်ႉလႆႈ မၼ်းၼိုင်တူင်ႉတူၺ်းၵႂႃႇၼႆၵေႃႈ တေႃႇထိုင်မၼ်းပေႃးသုတ်းတႄႉၼႃႇ ၵဝ်ၼႃႇ။ ဢၼ်ႁဝ်းဝႃႈ ၼႂ်းယုၵ်ႉၶၼ်ႇထႃႇၼႆႉ ပွင်ႇဝႃႈ ပေႃးပွင်ႇၵႂၢမ်းတႆးႁဝ်း မၼ်းၶႂ်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်တုၵ်ႉၶၵူၺ်း။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်။ ယႃႇပေၵႂႃႇၶိုင်ပွင်ၵၢၼ် တႃႇတေၽိုၼ်ႉၼိုင်တူင်ႉၶၢႆႉယႃႈယင်။ ႁၼ်ဝႃႈ သမ်ႇမႃႇတိတ်ႉထိ ထမ်းမီးႁၼ် ႁၼ်တုၵ်ႉၶၼၼ်ႉ ႁၼ်ၵိူတ်ႇၶိုၼ်ႈတီႈၼႂ်းတူဝ် တီႈဢၼ်ႁဝ်းယူႇၼႆႉ မၵ်းမၼ်ႈဝႃႈ မီးတူဝ်ႁဝ်း ဢၼ်ဝႃႈၼၼ်ႉ မၼ်းဢမ်ႇမီး။ ဢတ်ႉတသမ်ႉဝႃႈ ပဵၼ်တူဝ်ၵဝ်ဢႃႈ၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈတူဝ်ၵဝ်ဢႃႈ။ ႁဵတ်ႇႁၢင်ႈဢဝ်ၸွမ်းတုၵ်ႉၶ ဝႃႈပဵၼ်တူဝ်ၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် မၼ်းတေၵိူတ်ႇၶိုၼ်ႈၸိူင်ႉၼၼ်ၼႃႇ။ ႁဵတ်ႇဢၵျွင်းသုၶသမ်ႉဝႃႈ ဢမ်ႇၸႂ်ႈ ႁူဝ်ၵဝ် ၶႃၵဝ် မိုဝ်းၵဝ် ဢဝ်ၼႆႉၵွၵ်းဢွၵ်ႇဢႃႈ။ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ၵွၵ်းဢွၵ်ႇတိၵ်းတိၵ်းဢႃႈ။ ဢၼ်ၼႆႉ ႁဝ်းဝႃႈလွင်ႈတူဝ် လွင်ႈဝိၺၢၼ်ႇၼၶၼ်ႇထႃႇၸႂ် ၵမ်းၼႆႉ ၸႂ်ၽူင်ႉၽူင်ႉပိဝ်ပိဝ် ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ပဵၼ်ၸိူင်ႉၼႆ ထမ်ႇမတႃႇၶွင်ၸႂ်ၼႆႉ။ ပေႃးမၼ်းပႆႇႁၼ်ၸဵပ်းၵေႃႈ ပဵၼ်ၼႆဢႃႈ။ ၵေႃႈလႄႈ ပေႃးမၼ်းႁၼ်ၸဵပ်းမႃးၼႆ ၵူဝ်တၢႆဢႃႈ။ ၼင်ႈၸဵပ်းၶိုၼ်ႈ ၸဵပ်းၶိုၼ်ႈၼႆ ဢလူဝ်း ၸႂ်တေပုတ်းတေၶၢတ်ႇ ၸႂ်တၢႆ ပေႃးၵိူတ်ႇပဵၼ်ပွၵ်ႈပဵၼ်ၵမ်းၼၼ်ႉ မၼ်းမီး ယႃႇပေထၢင်ႇဝႃႈမၼ်းမီး မၼ်းပဵၼ်လွင်ႈၶွင်မၼ်းၵူၺ်း။ ယႃႇပေမၵ်းမၼ်ႈဝႃႈ မၼ်းမီးၸႂ်တူဝ်ၼၼ်ႉ မီးတုၵ်ႉၶၵူၺ်း။ ဢၼ်ၸႂ်ၸဵပ်းၸႂ်သႅပ်ႇၼၼ်ႉ ၸႂ်ၼႆႉမၼ်းမီးတီႈလႂ်။ ပေႃးမၼ်းမီးလူဝ်ႇသင်ႇလႆႈလူး ၸႂ်ၼႃႇ။ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈပဵၼ်ၸႂ်ၵဝ်ၼၼ်ႉ ၼၼ်ႉၼႃႇ ပဵၼ်ဢတ်ႉတတိတ်ႉထိ ပဵၼ်ဢၵျွင်းတုၵ်ႉၶ။ လွင်ႈတၢင်းႁၼ်ၽိတ်း မိတ်ႉသႃႇတိတ်ႉထိ၊ လွင်ႈတၢင်းဝူၼ်ႉၽိတ်း မိတ်ႉသႃႇသင်ႇၵပ်ႉပ။ ႁၼ်ဝႃႈပဵၼ်ၸႂ်ၵဝ် ၸႂ်ဢူၼ်ႈၸႂ်ဢွၼ်ႇ ၸႂ်ၵဝ်တေၶၢတ်ႇဢႃႈ၊ ၵဝ်ၵိၼ်သင်ၽိတ်းၵေႃႈဢမ်ႇႁူႉမိူဝ်ႈၼႆႉ၊ ၵဝ်လူဝ်ႇၵႂႃႇႁႃမေႃႁႃယႃႁဵတ်းသင်ၼႆ ဝူၼ်ႉၽိတ်းယဝ်ႉၼၼ်ႉၼႃႇ။ ပဵၼ်ၸိူင်ႉၼၼ်ၵႂႃႇ။ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ၊ ႁၼ်ဝႃႈဢမ်ႇမီးၸႂ် မီးတုၵ်ႉၶၵူၺ်း။ ဝူၼ်ႉဝႃႈဢမ်ႇဢုပ်ႉပိူင်ႇလႆႈ တီႈမၼ်းၵိူတ်ႇၶိုၼ်ႈတီႈၸႂ်ၼႆႉၵေႃႈ ဢၼတ်ႉတ ၼႆႉ လၢႆးႁဵတ်းမၼ်း။ ၵမ်းၼႆႉ သၢမ်မႃးၼႆႉ မၢင်ပွၵ်ႈမၢင်ၶိင်ႇ မၢင်ၶၢဝ်းမၢင်ယၢမ်းၵေႃႈ ပေႃးမၼ်းၼင်ႈၵေႃႈ ဢမ်ႇတၼ်းသင်ႇဢဝ်တုၵ်ႉၶ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ ပေႃးမၼ်းၼင်ႈၼႆႉ တေႃႇတႄႉႁၼ်တုၵ်ႉၶဢိတ်းၼိုင်ႈ သုၶမၼ်းၵိူတ်ႇဢႃႈ။ ဢၼ်တုၵ်ႉၶၼၼ်ႉ ပိူၼ်ႈႁွင်ႉဝႃႈ တုၵ်ႉၶဝေႇတၼႃႇ၊ ဢၼ်သုၶၼႆႉ ႁွင်ႉဝႃႈ ႁိုဝ် သုၶဝေတၼႃႇ၊ တုၵ်ႉၶၵေႃႈ ၸႂ်ႈဢမ်ႇၸု၊ သုၶၵေႃႈ ၸႂ်ႈၼႆ ႁွင်ႉဢုပဵၵ်ႉၶႃႇဝေတၼႃႇ၊ ႁွင်ႉဝႃႈ ဝေတၼႃႇထၢတ်ႈ။ ၵဝ်ၸဵပ်း ၵဝ်သႅပ်ႇ မီးတီႈလႂ်ၼႆႉ ပေႃးမၼ်းထိုင်တီႈၼၼ်ႈမႃး ဢလူဝ်း ၵဝ်ၼႆႉၸဵပ်းလိူဝ်ပိူၼ်ႈ၊ ၵဝ်ၼႆႉၵႅၼ်ႇလိူဝ်ပိူၼ်ႈ၊ ၵဝ်ၼႆႉၶၢၼ်ၸႂ်လိူဝ်ပိူၼ်ႈ၊ ၵွပ်ႈပိူဝ်ႈၵဝ်ထဝ်ႈ ၵွပ်ႈပိူဝ်ႈၵဝ်ၼုမ်ႇ ၵွပ်ႈပိူဝ်ႈၵဝ်ယွင် ၵွပ်ႈပိူဝ်ႈၵဝ်ပီး ၵွပ်ႈပိူဝ်ႈၵဝ်ပဵၼ်ၵူၼ်းႁိူၼ်း ၵွပ်ႈပိူဝ်ႈၵဝ်ပဵၼ်ဝုၼ်ၸဝ်ႈ ၵွပ်ႈပိူဝ်ႈၵဝ်ပဵၼ်မႄႈၶၢဝ် ၵွပ်ႈပိူဝ်ႈၵဝ်ပဵၼ်ၸဝ်ႈသၢင်ႇ ထၢမ်တူၺ်းၵၼ်ၼေႃႈ။ ၼႂ်းၸႂ်ႁဝ်း ၽႂ်မၼ်း ၵေႃႉလႂ်ၵေႃႈဝႃႈၼၼ်ၼႃႇ။ ၽႂ်ၵေႃႈဢမ်ႇၸွပ်ႈ ၽႂ်ၵေႃႈဝႃႈ ၵေႃႉၼၼ်ႉၸဵပ်းတီႈတႄႉ။ မၼ်းပဵင်းၵၼ် မၼ်းဝႆႉသုင်ဝႆႉတႅမ်ႇ တြႃးၼႆႉ ၽႂ်ႁဵတ်းၵေႃႈ မၼ်းတိုၼ်းတေထူပ်းတေၺႃး၊ ၽႂ်ႁႃၵေႃႈ မၼ်းတိုၼ်းတေႁၼ်။ မၼ်းပဵၼ်ၼၼ်ၵႃႈ။ ၵဝ်ဢၼ်ဝႃႈၼႆႉ မၼ်းမီးၼႃႇ၊ မၼ်းပဵၼ်ဝေႇတၼႃႇထၢတ်ႈၵူၺ်း။ ဝေႇတၼႃႇၼၵ်ႉၶၼ်ႇထႃႇ ဢၼတ်ႉတႃႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတႃႇၼႆႉ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတႃႇၼႆႉ၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတႃႇ၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတႃႇ။ ဢၼ်ၼႆႉပဵၼ်လၢႆးမၼ်း တႃႇတေဢွၵ်ႇပူၼ်ႉမူၼ်ႉ။ တီႈတႄႉ ႁဝ်းပွင်ႇၸႅင်ႈလႅင်းၸႂ် ပိူင်ႁဵတ်းသေတူဝ်ၼႆႉ ၼႂ်းၶၼ်ႇထႃႇသီႇပိူင်ၼႆႉ မၼ်းတေတိုတ်ႉမႃးတီႈၼၼ်ႈၼႃႇ။ ဢမ်ႇၸႂ်ႈဝႃႈ ပူၼ်ႉၵႂႃႇပဵၼ်ပိူင်ပဵၼ်ပိူင် ဢမ်ႇၸႂ်ႈ။ ၵူၺ်းၵႃႈ မၼ်းမႃးတီႈတူဝ်ႁႅင်းၼႆၵေႃႈ ရုပ်ႈၶၼ်ႇထႃႇၼႆႉ ၼမ်းၼႃႇ၊ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ မႃးၸုၼႃႇ၊ ႁွင်ႉဝႃႈ ဢၼုလေႃးမၺၢၼ်ႇၼႃႇ မၼ်းတေၵိူတ်ႇၶိုၼ်ႈမႃး။ ဢမ်ႇၸႂ်ႈဝႃႈ ဝူၼ်ႉပဵၼ်ပွတ်းပဵၼ်လွင်ႈ၊ ၵူၺ်းၵႃႈ ဢၼ်လႂ်မၼ်းႁႅင်း ဢဝ်ၼၼ်ႉဝူၼ်ႉ။ ပေႃးမႃးတီႈတူဝ်ႁႅင်းၼႆၵေႃႈ ဢဝ်တူဝ် ၸုၼ်ႉတူဝ်ႁိုဝ်လႆႈ၊ မႃးတီႈၸႂ်ႁႅင်းၵေႃႈ ၸုၼ်ႉၸႂ်ႁိုဝ်လႆႈ၊ မႃးတီႈၸဵပ်းႁႅင်းၵေႃႈ ၸုၼ်ႉၸဵပ်းႁိုဝ်လႆႈ၊ မႃးတီႈဢၼ်သၺ်ႇၺႃႇ ဢၼ်မၢႆတွင်းၼၼ်ႉႁႅင်းၼႆၵေႃႈ ၸုၼ်ႉႁိုဝ်လႆႈ။ မၼ်းတွင်းဢၼ်လႂ်ဝႆႉၼႆၵေႃႈ ၸုၼ်ႉၽႃႈဝၢင်းပႅတ်ႈ ဢၼ်တွင်းဢၼ်မၼ်းမႃးယူႇ တွင်းလွင်ႈသင်သေ လွင်ႈပိူၼ်ႈလွင်ႈႁဝ်းၸိူဝ်းၼႆႉ ဢၼ်ၼၼ်ႉယင်းပဵၼ်ပိူၵ်ႇၵူၺ်းၼင်ႇၵဝ်ႇ။ ပေႃးမၼ်းပဵၼ်ၼႂ်းတႄႉတႄႉၼႆ ပေႃးမၼ်းၼင်ႈမိူဝ်ႈလႂ်ၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆ မၼ်းၵေႃႈၸဵပ်းတီႈၵဝ်ႇၼၼ်ႉၼႃႇ။ ၸဵပ်းတီႈဢွင်ႈတိၼ်ၼႆႉ ၸဵပ်းတီႈၵူၼ်ႈၼႆႉ ၸဵပ်းတီႈၶႃၼႆႉ မၼ်းမႃးတီႈၼၼ်ႈၼႃႇ။ ယႃႇပေၵူဝ် မၼ်းဢမ်ႇၸႂ်ႈႁဝ်းတႄႉၼၼ်ႉ မၼ်းပဵၼ်ဢၼတ်ႉတၼႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတၼႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတၼႆႉ ၵေႃႈၼႆႉ မႃးၶၼ်ႇထႃႇထူၼ်ႈႁႃႈၼၼ်ႉ။ သင်ႇၶႃႇရ ၸႅၵ်ႇၽႄဝႆႉမီးသွင်ၼႃႇ၊ သင်ႇၶႃႇရပၢႆးၼွၵ်ႈလႄႈ သင်ႇၶႃႇရပၢႆးၼႂ်း။ သင်ႇၶႃႇရပၢႆးၼွၵ်ႈၼႆႉပဵၼ် ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇဝူၼ်ႉၵႂႃႇ ဝူၼ်ႉၵႂႃႇ ဝူၼ်ႉၵႂႃႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ၶိူင်ႈပွင်ၵၢၼ် ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈပႆႇယဝ်ႉ ဝူၼ်ႉဢၼ်မႂ်ႇထႅင်ႈ ႁဵတ်းၸိူင်ႉၼႆၵႂႃႇ ႁွင်ႉဝႃႈ သင်ႇၶႃႇရပၢႆးၼွၵ်ႈ။ သင်ႇၶႃႇရပၢႆးၼႂ်းၼႆႉ ပေႃးတူၺ်း တူၺ်း တူၺ်း ဢၼ်ၸဵပ်းၼႆႉ ႁၢႆၵႂႃႇ လူႉၵႂႃႇ၊ ပေႃးၸဵပ်းမၼ်းပေႃႇမႃး ပေႃးတူၺ်းၵႂႃႇ ႁၢႆၵႂႃႇ လူႉၵႂႃႇ။ ဢၼ်ၼႆႉပဵၼ်သင်ႇၶႃႇရၼႂ်းပရမတ်ႉ မၼ်းသမ်ႉလိုၵ်ႉ တႄႉတႄႉၼႃၼႃၼႃႇ သင်ႇၶႃႇရ ပၢႆးၼႂ်းၼၼ်ႉ သင်ႇၶႃႇရၼႂ်းတူဝ်ပရမတ်ႉ မိူဝ်ႈမၼ်းပဵၼ်ၸိူင်ႉၼၼ်ၼၼ်ႉ မီးတေႃးမၼသ်သဝေႇတၼႃႇလႄႈ သေႃးမၼသ်သဝေႇတၼႃႇ။ သေႃးမၼသ်သဝေႇတၼႃႇၼႆႉ ပေႃးဝႃႈၵူႈပွၵ်ႈၼႆႉ ပေႃးႁဝ်းမႃးတူၺ်းၼႆႉ မၼ်းလူႉၼႃႇ။ ဢၢပ်ႈတေလူႉၵေႃႈ ဢမ်ႇလူႉ။ ပေႃးမၼ်းယၢမ်ႈလူႉမႃး မၼ်းၸင်ႇတေထူပ်းဢဝ်တူဝ်ၼႆႉ။ ပေႃးတူၺ်းယၢၵ်ႈဢႆ မၼ်းၵေႃႈလူႉၵႂႃႇ။ သမ်ႉၵိူတ်ႇၶိုၼ်ႈယႂ်ႇမႃး သမ်ႉတုၵ်ႉၶ ၸဵပ်းလိူဝ်ၵဝ်ႇထႅင်ႈ ၼမ်ႉႁူၼမ်ႉတႃ ပေႃးၶႂ်ႈလႆ။ ၼၼ်ႉႁဝ်းဝႃႈ တေႃးမၼသ်သဝေႇတၼႃႇ။ မၼ်းတိုၵ်ႉယူႇၼႂ်းသင်ႇၶႃႇရၼၶၼ်ႇထႃႇ ပိတုၵ်ႉၶႃႇ။ ၵွပ်ႈပိူဝ်ႈသင်ႇၶႃႇရတူဝ်ၼႆႉ မၼ်းယင်းႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ ပိူၼ်ႈႁွင်ႉဝႃႈ သင်ႇၶတ။ သင်ႇၶတၼႆႉ မၼ်းတိုၵ်ႉႁဵတ်းၵၢၼ်ယူႇ။ သင်ႇၶၢၼ်ႇ သင်ႇၶႃႇရၼႆႉ တိုၵ်ႉႁဵတ်းၵၢၼ်ယူႇ။ ပေႃးမၼ်းပႆႇၵိုတ်းၼႆ မၼ်းပဵၼ်ဢသင်ႇၶတ။ ပေႃးမၼ်းပဵၼ်ဢသင်ႇၶတၼႆ မၼ်းၸင်ႇတေပဵၼ်မၵ်ႉၽူဝ်ႇ။ ပေႃးမၼ်းယင်းတိုၵ်ႉပဵၼ်သင်ႇၶတယူႇၼႆ မၼ်းပႆႇပဵၼ်မၵ်ႉၽူဝ်ႇ၊ မၼ်းတိုၵ်ႉပဵၼ်ၶၼ်ႇထႃႇႁႃႈပိူင်ၼႆႉ ႁဵတ်းၵၢၼ်ၵူၺ်း။ ဢၼ်ၼႆႉမၼ်းပဵၼ်ၸိူင်ႉၼၼ်ၵႃႈဝႃႈ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈယဝ်ႉၼႆ မိူဝ်ႈၼၼ်ႉ ၵွႆးဝႃႈၵၼ်တင်းၵမ်း။ ပေႃးမၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ပဵၼ်သင်ႇၶႃႇရၼႆ ၼႆၵေႃႈပဵၼ်ဢၼတ်ႉတဝႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ မၢင်ၽဝ်ႇမၢင်ပွၵ်ႈ ဢၼ်ၵူၼ်းႁဵတ်းႁဵတ်းတီႈတီႈၼႆႉ မေႃပဵၼ်ၼႃႇ ယင်းပေႃးထၢင်ႇပဵၼ်တြႃးၼၼ်ႉၼႃႇ။ တီႈတႄႉ ပေႃးမၼ်းၸႂ်ယင်းတိုၵ်ႉမိူၼ်ၵဝ်ႇ ပႆႇပိူင်ႈ မၼ်းပႆႇပဵၼ်တြႃး မၼ်းႁွင်ႉပဵၼ်ဝေႇတၼႃႇလူႉဝႆႉၼၼ်ႉ။ ပေႃးဝေႇတၼႃႇလူႉ မၼ်းၵႆႉႁၼ် ၵႆႉႁၼ် ႁၼ်လႆႈသေႇသေႇ။ ၵွပ်ႈၼၼ် ၼႆတႄႉ ႁဝ်းမႃးၼင်ႈတြႃး ၸၢင်ႈတိုဝ်းၵမ် ၽွင်းယၢမ်းလဵဝ်ၼႆႉ ဝႃႈလွင်ႈဢၼတ်ႉတ တီႈၵႂႃႇတီႈမႃး ယဝ်ႉၵေႃႈ လၢႆးၸၢင်ႈတိုဝ်းၵမ် ၼၼ်ႉလႄႈ ပေႃးတေႁွတ်ႈၸွတ်ႇထိုင် သၽႃႇဝ သဵတ်ႈၸႃႇတြႃးတႄႉ ဢၼ်ဝႃႈၼၼ်ႉ ပေႃးၶႂ်ႈဝႃႈၸွတ်ႇထိုင်တီႈၼိၸ်ႉၸၼႆၵေႃႈ လူဝ်ႇတူၺ်း ဢၼိၸ်ႉၸမၼ်းပေႃးသုတ်း။ ပေႃးၶႂ်ႈဝႃႈ ၸွတ်ႇထိုင်တီႈသုၶၼႆၵေႃႈ လူဝ်ႇတူၺ်းတုၵ်ႉၶၼၼ်ႉ ပေႃးသုတ်း။ ပေႃးၶႂ်ႈဝႃႈ ၸွတ်ႇထိုင်တီႈဢမတၼႆၵေႃႈ လူဝ်ႇတူၺ်းဢၼတ်ႉတ ပေႃးသုတ်း။ ၵူၺ်းၵႃႈ ပိူင်လူင်မၼ်းၼႆႉ ပဵၼ်ဢၼတ်ႉတ။ ဢၼိၸ်ႉၸ တုၵ်ႉၶၼႆႉ မၼ်းပဵၼ်သမ်ႇမႃႇတိတ်ႉထိ ဢဝ်ၶဝ်မႃးၸူႉ တႅပ်းတတ်းဝႃႈ ပဵၼ်တုၵ်ႉၶၼႆ။ မိူၼ်ၼင်ႇသူၼ်းၾႆးမၼ်းၼၼ်ႉၼႃႇ လူဝ်ႇၵႂႃႇဝူၼ်ႉ ဢေႃႈ ဢၼိၸ်ႉၸ ဢေႃႈ တုၵ်ႉၶ ဢမ်ႇလူဝ်ႇဝူၼ်ႉ ဢမ်ႇလူဝ်ႇၵႂႃႇဝႃႈ ဢမ်ႇလူဝ်ႇၵႂႃႇမၢတ်ႈမၢႆ။ မၼ်းထိုင်တုၵ်ႉၶၼၼ်ႉၼႃႇ ၼႆႉၵႂႃႇမၢတ်ႈႁႂ်ႈ ဢၼ်ႁဝ်းၼႃႇ ႁဝ်းၵူၼ်ႈၶိုၼ်ႈၼႃႇ မၼ်းပေႃးပဵၼ်တုၵ်ႉၶ မၼ်းပေႃးမွၵ်ႇႁဝ်းဢၼ်ၼၼ်ႉ ႁဝ်းတေယိူၼ်ႉလႆႈ ဢမ်ႇယိူၼ်ႉလႆႈ ႁဝ်းတေဝၢင်းလႆႈ ဢမ်ႇဝၢင်းလႆႈ ဢၼ်ၼၼ်ႉၼႃႇ မၼ်းပဵၼ်ၵၢၼ်ႁဝ်းၼႃႇ။ ပေႃးၵႂႃႇတူၺ်းယူႇ မၼ်းၸဵပ်းၵေႃႈ မၼ်း သိုဝ်ႈတီႈမၼ်းၸဵပ်း ၵႂႃႇဝႃႈၸဵပ်းယူႇတိၵ်းတိၵ်းၵေႃႈ မၼ်းၵေႃႈၸဵပ်းယူႇတိၵ်းတိၵ်းၵူၺ်း။ သိုဝ်ႈတီႈမၼ်းပေႃးတုၵ်ႉၶ ၵႂႃႇဝႃႈမၼ်းပဵၼ်တုၵ်ႉၶ မၼ်းၵေႃႈတုၵ်ႉၶယူႇတိၵ်းတိၵ်းၵူၺ်း။ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇလႆႈဢၼတ်ႉတ၊ ၸဵပ်းၼႆႉ ဢမ်ႇဢုပ်ႉပိူင်ႇလႆႈဢၼတ်ႉတ။ ဢၼ်ၼႆႉ လူဝ်ႇႁဵတ်း ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ၸဵပ်းၵႅၼ်းတူင်ႉတွတ်ႇ ၼႄးသၢၼ်သၼ်ႇဝႆၶူမ်းတႆႇ။ ထမ်းၸႂ်ႁူႉႁူႉ ႁၼ်ၸဵပ်းၵႅၼ်းတူင်ႉတွတ်ႇ ၼႄးသၢၼ်သၼ်ႇဝႆၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉႁူႉဝႃႈ မၼ်းပဵၼ်ဢၼတ်ႉတ။ ႁႂ်ႈႁဝ်းမီးဢၼ်ၼႆႉသွင်ပိူင်ၼႆႉၵႄႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ ႁဝ်းၵေႃႈတေပဵၼ်ၼွင်ႉပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် တေလႆႈၵႂႃႇၸွမ်းသဵၼ်ႈတၢင်းၽြႃး။ ၵွပ်ႈပိူဝ်ႈၼၼ်လႄႈ ယႃႇပေႁဝ်းလူင်ႁဝ်းလိုမ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ဝူၼ်ႉ ဝူၼ်ႉႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။